SHAN Radio. ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇထႃႈမိူဝ်ႈဝၼ်း ဢမ်ႇၸၢၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႈ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ႁူင်းပွႆႇသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 17 လိူၼ်ထူၼ်ႈထီႉ 5 ပီ 2023 ၶႃႈ။ မိူဝ်ႈၼႆႉၵေႃႈ တေလႆႈဝႃႈပဵၼ်ဝၼ်းပုတ်ႉၼႆၶႃႈၼေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ၵူႈဝၼ်းပုတ်ႉၶႃႈၼေႃႈ ၵေႃႈတေလႆႈဝႃႈပဵၼ်ၼႂ်းတွၼ်ႈလၢႆးၵၢၼ် တၢင်းႁၼ်ထိုင် ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆးၵဵင်းမႂ်ႇၼႆၶႃႈၼေႃႈ ပဵၼ်ပႃးၽူႈတႅမ်ႈပွင်ၵႂၢမ်းတီႈ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ တေမႃးပၢႆးၼႄ ၵဵဝ်ႇၵပ်းလူၺ်ႈလွင်ႈပၢင်လိူၵ်ႈတင်ႈတီႈမိူင်းထႆးၼႆၶႃႈၼေႃႈ။ ယုမ်ႇယမ်ဝႃႈ ပီႈပီႈၼွင်ႉၼွင်ႉႁဝ်းၶႃႈ လၢႆလၢႆၵေႃႉလၢႆလၢႆၵူၼ်းၵေႃႈ တေၶႂ်ႈႁူႉၶႃႈၼေႃႈ လွင်ႈတၢင်းပဵၼ်ႁဵတ်းၸိူင်ႉႁိုဝ်ၼေႃႈ။ ၼႂ်းမိူဝ်ႈလဵဝ် ဢၼ်လၢၵ်ႇလၢႆးၼႃႇတႄႉၵေႃႈ ပႃႇတီႇဢၼ်တင်ႈၶိုၼ်ႈမႃးမႂ်ႇ ပႃႇဢၼ်ၵမ်ႈၼမ်ပဵၼ်ၵူၼ်းၼုမ်ႇၼၼ်ႉၶႃႈၼေႃႈ။ ၼႂ်းပၢင်လိူၵ်ႈတင်ႈၼႆႉၵေႃႈ တေလႆႈဝႃႈ ဢွင်ႇပေႉပၢင်လိူၵ်ႈတင်ႈၵႂႃႇ လႆႈသဵင်တင်းၼမ်တင်းလၢႆၼႆၶႃႈၼႃႇ။ ပေႃးယဝ်ႉၵေႃႈ ငဝ်းလၢႆးမိူဝ်ႈလဵဝ်ၼႆႉ ပဵၼ်ဝႆႉၸိူင်ႉႁိုဝ်ယူႇ တႃႇတေပဵၼ်မႃးလူင်ပွင်ၸိုင်ႈၼၼ်ႉ ပဵၼ်ဝႆႉႁဵတ်းႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေပဵၼ်လွင်ႈၼႆႉႁေ ပေႃးယဝ်ႉၵေႃႈ တေပႃးထႅင်ႈ ၼႂ်းတွၼ်ႈၶွင်ၵၢၼ်လုၵ်ႉၽိုၼ်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈ ဢမ်ႇလၢႆဝၼ်းၼႆႉၶႃႈၼႃႇ ၵေႃႈတေထိုင်မႃး ဝၼ်းလုၵ်ႉၽိုၼ်ႉၵွပ်ႇၵူဝ်ႇဢဝ်ၶိုၼ်းမိူင်းတႆးယဝ်ႉၼႆၶႃႈၼေႃႈ။ ငဝ်းလၢႆးမိူင်းတႆးႁဝ်းၶႃႈ မိူဝ်ႈလဵဝ်လူး သမ်ႉပဵၼ်ၸိူင်ႉႁိုဝ်ယူႇ ႁဵတ်းၸိူင်ႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႉတၢင်ႇမႃးလႆႈၶႃႈၼႃႇ။ ၸွင်ႇလႆႈငိၼ်းသဵင်လီၸႅင်ႈလႅင်းၶႃႈ။ ၸွင်ႇၾူၼ်တူၵ်းၶႃႈ။ လၢႆလၢႆတီႈၵေႃႈ ငိၼ်းဝႃႈၾူၼ်ၵေႃႈတူၵ်းယူႇ ႁဵတ်းၸိူင်ႉၼႆၶႃႈၼႃႇ။ ထွမ်ႇယူႇတီႈလႂ်တၢင်းလႂ်ၼႆၵေႃႈ တွင်ႉတၵ်ႉမႃးလႆႈ။ ပေႃးယဝ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ၽႂ်လႂ်တီႈမီးၵႂၢမ်းထၢမ် ဝႃႈသင်ဝႃႈၸိူင်ႉၼႆ ၶႂ်ႈဢုပ်ႇဢူဝ်းၸွမ်း ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈၵေႃႈ သူင်ႇၶေႃႈၵႂၢမ်းမႃးလႆႈၼႆၶႃႈၼေႃႈ။ ၵမ်းမႃးၵေႃႈ တေမႃးတူၺ်း တေမႃးဢၢၼ်ႇပၼ်ၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉၶႃႈ လၢႆလၢႆၵေႃႉ တွင်ႉတၵ်ႉမႃးယဝ်ႉၼႆၶႃႈၼေႃႈ။ ထွမ်ႇယူႇမိူင်းလႂ်ၽွင်ႈၶႃႈ။ ပီႈၼွင်ႉတူၼ်ႈတီးမႃးယဝ်ႉၶႃႈႁႃႉ။ ပီႈၼွင်ႉလႃႈသဵဝ်ႈ ၵဵင်းတုင် လၢႆတီႈလၢႆတၢင်း ထွမ်ႇယူႇဝဵင်းလႂ်ၵေႃႈ တွင်ႉတၵ်ႉမႃးလႆႈၶႃႈၼေႃႈ။ ဢေႃႈၶႃႈ ပေႃးၼၼ်ၼႆၸိုင် မိူဝ်ႈလဵဝ်ၼႆႉၶႃႈ ဢၼ်တေယွၼ်းႁပ်ႉတွၼ်ႈဢဝ်ၶႃႈၼေႃႈ ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇႁဝ်းၶႃႈ ၶဝ်ႈမႃးၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ထိုင်မႃးဝၼ်းပုတ်ႉထႅင်ႈဝၼ်းၼိုင်ႈယဝ်ႉၼႆၶႃႈဢေႃႈ။ ၼႂ်းၼိုင်ႈဝူင်ႈတီႈပူၼ်ႉမႃးၼႆႉ ယူႇတီႈႁူဝ်ပဝ်ႈၵေႃလိၵ်ႈလၢႆးႁဝ်းၶႃႈ လႆႈၵႂႃႇႁူပ်ႉၵႂႃႇထူပ်းၵႂႃႇႁၼ်ဢီႈသင်ၽွင်ႈ တီႈၶႂ်ႈမႃးဢုပ်ႇမႃးလၢတ်ႈမႃးၶႆႈၼႄပီႈၼွင်ႉႁဝ်း မီးၸိူင်ႉႁိုဝ်ၽွင်ႈၶႃႈ။ ဢေႃႈၶႃႈ ဢၼ်ၼိုင်ႈ လၵ်းလၵ်းမၼ်းတႄႉၵေႃႈ မၼ်းပဵၼ်ၽွင်းၶၢဝ်းၼႆႉ ပဵၼ်ၶၢဝ်းဢၼ်ၼႂ်းမိူင်းထႆးတႄႉ တိုၼ်ႇတူဝ်ၵၼ်ၼေႃႈ တိုၼ်ႇတူဝ်တိုၼ်ႇၸႂ်ၵၼ် ဢၼ်ၶဝ်တိုၵ်ႉလိူၵ်ႈတင်ႈ ဢၼ်ၶဝ်ႁဵတ်းပၢင်လိူၵ်ႈတင်ႈ မိူဝ်ႈဝၼ်းထီႉ 14 ပူၼ်ႉမႃးၼႆႉ ယဝ်ႉၵေႃႈ ၽႂ်တေ ပႃႇတီႇလႂ် တေလႆႈၽူႈတႅၼ်းၼမ် ပႃႇတီႇလႂ် တေလႆႈပဵၼ်လူင်ပွင်ၸိုင်ႈ ၸိူင်ႉၼၼ်ၼေႃႈ။ ၼႂ်းမိူဝ်ႈႁဝ်းၶႃႈၵေႃႈ ၶႂ်ႈလဵပ်ႈႁဵၼ်းပႃးႁေ ယဝ်ႉၵေႃႈ သူင် လႄႈ ၶႂ်ႈႁူပ်ႉၶႂ်ႈႁၼ် ၼႆၵေႃႈ လႆႈလဵပ်ႈႁဵၼ်း လႆႈတူၺ်းမႃး ၼႃႇ လၢႆလၢႆပႃႇတီႇ ၶႃႈ ၶဝ်လႆႈမႃးၶဝ်ႈပၢင်လိူၵ်ႈတင်ႈၵမ်းၼႆႉ။ ၼႂ်းပၢင်လိူၵ်ႈတင်ႈၵမ်းၼႆႉၼႆႉ ႁဝ်းၶႃႈၵေႃႈ လီလႆႈႁဵၼ်းႁူႉ ဢၼ်ၼိုင်ႈ ၼႂ်းလၵ်းၼမ်းၶွင်ၶဝ်ၸဝ်ႈၵၼ်ၼေႃႈ။ ၼႂ်းတႄႇလပႃႇတီႇဢၼ်လႂ်ဢၼ်ၼိုင်ႈၼႆႉ ၶဝ်မီးလၵ်းၼမ်းၸိူင်ႉႁိုဝ် ၶဝ်တေ ပေႃႇလသီႇၶဝ်ၼၼ်ႉ ၶဝ်တေႁဵတ်းသင်ပၼ်ၵူၼ်းမိူင်းၸိူင်ႉႁိုဝ် ၶဝ်တေႁဵတ်း ယဝ်ႉၵေႃႈ ၶဝ်တေႁဵတ်းသင်လႆႈၼႃႇ။ ၸိူင်ႉၼၼ် မၼ်းပဵၼ်ဢၼ်လီသူၼ်ၸႂ်ၼေႃႈ ဢၼ်လီလဵပ်ႈႁဵၼ်း။ လႄႈၵေႃႈ လၢႆလၢႆၵေႃႉ ဢၼ်မႃးယူႇၼႂ်းမိူင်းထႆးၼႆႉၵေႃႈ တင်းလၢႆ မၢင်ၸိူဝ်းၵေႃႈ မႃးႁိုင်ယဝ်ႉၼႆ မၼ်းၵေႃႈတေလႆႈၽၢၼ်ႇထူပ်းမႃး လႆႈႁၼ်ထူပ်းမႃး လၢႆလၢႆၸုပ်ႈ လၢႆလၢႆပႃႇတီႇ လႄႈ လၢႆလၢႆလူင်ပွင်ၸိုင်ႈယူႇ။ ၵေႃႈ ၵႃႈၼႂ်းမိူင်းႁဝ်းတႄႉၼေႃႈ ၼႂ်းမိူင်းတႆး မိူင်းမၢၼ်ႈ ဢၼ်ပဵၼ်ယူႇတေႃႈလဵဝ်ၼႆႉတႄႉ မၼ်းၵေႃႈ ပၢင်လိူၵ်ႈတင်ႈၶဝ်ၼႆႉ မၼ်းၸႂ်ႈဝႃႈမီးတႃႇသေႇ မၼ်းတိုၵ်ႉမႃးမီးဢဝ်ၶိုၼ်း မိူဝ်ႈ 2010 ၼႃႇ ဝၢႆးၶဝ်ၶဵၼ်တႅမ်ႈပိူင်ငဝ်ႈပိုင်းမိူင်း ယဝ်ႉ 2008 ႁေတႄႉၵေႃႈ ၶဝ်ၵေႃႈ 2010 ၵေႃႈ မႃးလိူၵ်ႈတင်ႈ မိူင်းႁဝ်းဝူၼ်ႉလႆႈ ၼႂ်းမိူင်းတႆး မိူင်းမၢၼ်ႈဝူၼ်ႉလႆႈ ၶဝ်တေမီး 5 ပီၼၼ်ႉၼႃႇၼေႃႈ။ လူင်ပွင်ၸိုင်ႈ မီးဢႃႇယု 5 ပီ၊ 2010၊ 2015၊ 2020။ ဢေႃႈၶႃႈ။ 2020 ၵေႃႈ ပေႃးမႃးယိုတ်းဢမ်းၼၢတ်ႈၵေႃႈ ၵွႆထႅင်ႈဢေႃႈၼႃႇ တင်ႈတႄႇ 2020 မႃး။ ၵမ်းၼႆႉ ႁဝ်းၵေႃႈမႃးတူၺ်း ႁဝ်းမႃးလႄႇဝဵၼ်းဢဝ် ပွတ်းပွတ်းၶွင် ဝၢႆးလင်မိူင်းထႆး ဝၢႆးလင် ဢၼ်မီး ဝၢႆးမိူင်းထႆးၵေႃႈ မီးလၢႆးၵၢၼ်ယိုတ်းဢမ်းၼၢတ်ႈမႃးလၢႆပွၵ်ႈၵၼ်ၼေႃႈ၊ တင်းမူတ်းၵေႃႈ 13 ပွၵ်ႈဢေႃႈၼေႃႈ။ ပေႃးယိုတ်းဢမ်းၼၢတ်ႈၼႆ ႁဵတ်းႁႂ်ႈၵၢၼ်မၢၵ်ႈမီးလီပဵၼ် ၵၢၼ်ၵႃႉၵၢၼ်ၶၢႆ ၸိူဝ်းၼႆႉ မၼ်းၵေႃႈတူၵ်းတႅမ်ႇ မၼ်းၵေႃႈတုမ်ႉတိူဝ်ႉ ပေႃႈၵႃႉမႄႈၵႃႉ တုမ်ႉတိူဝ်ႉၵူၼ်းဝၢၼ်ႈၵူၼ်းမိူင်း တုမ်ႉတိူဝ်ႉပၢႆးမၢၵ်ႈမီး တုမ်ႉတိူဝ်ႉလၢႆလၢႆလွင်ႈၼၼ်ႉၼႃႇ။ ပေႃးဝႃႈယိုတ်းဢမ်းၼၢတ်ႈႁဝ်း ၶၼ်မႃးတႄႇမႂ်ႇၼႆ မၼ်းတင်းတီႈဝႃႈ မိူင်းထႆးၼႆႉ မီးတီႇမူဝ်ႇၶရေႇသီႇမႃး 91 ပီ ၶွပ်ႈပီၼႆႉၼေႃႈ 91 ပီၼႆႉၵေႃႈ ယင်းလုမ်းလုၵ်ႉၶုၵ်းၶၢမ်းမႃး ၵေႃႈ ဢၼ်ႁဝ်းလႆႈႁၼ်ယူႇ ပေႃးမႃးဢဝ်တူၺ်း ပေႃးမႃးတူၺ်းဢဝ် တင်ႈတႄႇလူင်ပွင်ၸိုင်ႈ ဢၼ်ၼၼ်ႉၶိုၼ်ႈမႃးမိူဝ်ႈယိုတ်းဢမ်းၼၢတ်ႈ ၶဝ်ၵေႃႈဢၢင်ႈဝႃႈ ပႃႇတီႇၵၢၼ်မိူင်းၼႆႉ မီးလွင်ႈၵိၼ်လၢပ်ႈ ၵိၼ်ငိုၼ်းၵၼ် မီးလွင်ႈတႅၵ်ႇယႅၵ်ႈၵၼ်ၼႆႁေလႄႈ ၵေႃႈ သိုၵ်းၵေႃႈၼႄၶေႃႈဢၢင်ႈဢၼ်ၼႆႉၵေႃႈ ယိုတ်းဢမ်းၼၢတ်ႈမႃး မိူဝ်ႈ 2014 14 15 16 17 18 19 20 21 22 23 ၼႆႉ ၶဝ်ႈမႃးလႆႈ 9 ပီၼၼ်ႉၼႃႇၼေႃႈ။ တင်ႈတႄႇပေႃးယိုတ်းဢမ်းၼၢတ်ႈမႃးႁဝ်းၼႆႉ လႆႈ 5 ပီၵေႃႈ ၶိုၼ်းမႃးလိူၵ်ႈတင်ႈ မႃးလိူၵ်ႈတင်ႈၼႆႉ ၽွင်းၼၼ်ႉၼႆႉ မၼ်းၵေႃႈ မိူင်းထႆးၼႆႉ မၼ်းၵေႃႈလိူၵ်ႈတင်ႈၼႆႉ ပေႃးဝႃႈ ၽႂ်ႁူမ်ႈ ပႃႇတီႇဢၼ်လဵဝ်ၼေႃႈ သဵင်မၼ်း တေလႆႈၼမ်သေ ၶိုင်ႈ ၼမ်လိူဝ်ၶိုင်ႈဝႃႈၼေႃႈ၊ လိူဝ်ၶိုင်ႈ ၽၢႆႇလႂ်ၼမ်လိူဝ်ၶိုင်ႈၵေႃႈ ၸင်ႇပဵၼ်လူင်ပွင်ၸိုင်ႈၼႆ။ မိူဝ်ႈၵူႈပွၵ်ႈတႄႉ တူဝ်ၽွင်းတႅၼ်းၼႆႉ တင်း ၽူႈတႅၼ်းၼႆႉ မၼ်းတင်းမူတ်းၵေႃႈ မီးယူႇ 500 ၵေႃႉၼၼ်ႉၼေႃႈ။ 500 ၵေႃႉၼႆႉ မၼ်းတေမီး ပဵၼ်ၽွင်းတႅၼ်း။ တႄႇဝၢႆးသေ ၶဝ်မႃးၶဵၼ်တႅမ်ႈပိူင်ပိုင်းမႂ်ႇ မိူဝ်ႈပိူင်ပိုင်းသွင် ဢၼ်ၼႆႉ 2560 ၶဝ်ဝႃႈပဵၼ် မၼ်းတေတူၵ်း ပီၶရိတ်ႉၼေႃႈ 2560 ၼႆႉၵေႃႈ မၼ်းၵေႃႈပူၼ်ႉမႃး 66 ၼႆႉၵေႃႈ မိူဝ်ႈလဵဝ် 2013 2017 ၼၼ်ႉၼႃႇ ၶဝ်ၵေႃႈလႆႈမႃးႁဵတ်းပိူင်ပိုင်းမႂ်ႇၶိုၼ်ႈမႃးဢေႃႈ။ ၵမ်းၼႆႉမီး သၽႃးမူၼ်းၼႆႉ သၽႃးၼိူဝ်ၼႆႉ မီးၽူႈတႅၼ်း ၽူႈ သၽႃးၼိူဝ်ၼႆႉ မီးယူႇ 250 ၵေႃႉၼၼ်ႉၼႃႇ။ ၵမ်းၼႆႉ ပေႃးလိူၵ်ႈတင်ႈၼႆ တၢင်းတႂ်ႈ သၽႃးတႂ်ႈၼႆႉ မၼ်းမီးယူႇ 500 ၵေႃႉ သၽႃးၽူႈတႅၼ်းၼႆႉ 500 ၵေႃႉၼႆႉ ပေႃးမႃးထႅမ်တမ်းဢၼ်သၽႃးၼိူဝ်ထႅင်ႈၵေႃႈ တေပဵၼ် 750၊ 750 ၼႆႉ ႁႂ်ႈလႆႈၶိုင်ႈပူၼ်ႉ ႁႂ်ႈလႆႈၶိုင်ႈၼိူဝ် ႁႂ်ႈလႆႈၽၢႆႇၼမ်ၼိူဝ် ၼႆၵေႃႈ တွင်ႈတၵ်းတေလႆႈပဵၼ် 376 ၵေႃႉ။ ယွၼ်ႉပိူဝ်ႈၸိူင်ႉၼႆၼႆႉ ဢၼ်ၼႆႉပဵၼ်ပိူင်ဢၼ်လႂ် ၵမ်းၼႆႉ မႃးထိုင်လိူၵ်ႈတင်ႈၵမ်းၼႆႉ မၼ်းၵေႃႈမႃးမီးလွင်ႈၶမ် ၼႂ်းတီႈဢၼ်ၼႆႉ တႃႇၼိုင်ႈပႃႇတီႇ တေလိူၵ်ႈလႆႈထိုင် 376 ၵေႃႉၼႆႉ မၼ်းၵေႃႈဢမ်ႇငၢႆႈၼၼ်ႉၼႃႇ။ ၵမ်းၼႆႉ ဢၼ်မီးပႃႇတီႇ ၵမ်းၼႆႉ ဢၼ်ၸိုဝ်ႈယႂ်ႇလိုဝ်းလင် ဢၼ်ၵူၼ်းၼုမ်ႇ ၵူၼ်းဝၢၼ်ႈၵူၼ်းမိူင်းသူၼ်ၸႂ်ၼႆႉၼေႃႈ မၼ်းမီး ၵၢဝ်ႉၵႆၼႃႇ။ ဢေႃႈ ၵၢဝ်ႉၵႆၼႆႉ ယၢင်ႈၵၢဝ်ႉ ႁႂ်ႈၵႂႃႇၵႆၼၼ်ႉၵွၼ်ႇၼေႃႈ။ ၶႃႈ ၵၢဝ်ႉၵႆၼႆႉ ၵၢဝ်ႉၵႆ။ ဢေႃႈ ပွင်ႇဝႃႈ ၶဝ်ၸိူဝ်းၼႆႉ မၼ်းမႃးႁႅင်း ၵွပ်ႈပိူဝ်ႈၼိုင်ႈၼႆႉ ပဵၼ်ၵူၼ်းၼုမ်ႇ ယဝ်ႉၵေႃႈ ပဵၼ်ၵူၼ်းဢၼ်လႆႈႁဵၼ်းမႃးလီ။ ဢေႃႈ ၵူၼ်းဢၼ်မီးတၢင်းႁူႉ ၵေႃႈပဵၼ်ၵူၼ်းၼုမ်ႇၼၼ်ႉလႄႈ။ ၶႃႈ ၵမ်းၼႆႉ ၵူၼ်းထဝ်ႈၵူၼ်းၵႄႇ ၵမ်ႈၽွင်ႈၼႆႉ ဢမ်ႇပေႃးၶႂ်ႈယွမ်းႁပ်ႉၼၼ်ႉၼႃႇၼေႃႈ။ ဢၼ်မီးဢမ်းၼၢတ်ႈၵွၼ်ႇၼေႃႈ ဢမ်ႇပေႃးၶႂ်ႈယွမ်းႁပ်ႉၵူၼ်းမႂ်ႇဝႃႈ ၶဝ်တေႁဵတ်းပဵၼ်လႆႈၼႆ ၶဝ်တေပဵၼ်လႆႈၼႆ။ ယဝ်ႉၵေႃႈ ဢၼ်ၼိုင်ႈၼႆႉ ပိူင်လူင်မၼ်းပဵၼ်လၵ်းၼမ်းၶွင်ၶဝ်ၼေႃႈ။ ၶႃႈ ပေႃႇလသီႇၶွင်ၶဝ်ၼႆႉ မၼ်းလၢႆႈပႅတ်ႈ တင်းဢၼ်ပဵၼ်ယူႇၵူႈပွၵ်ႈဝႃႈ။ ဢေႃႈ လၢႆႈပႅတ်ႈ မိူၼ်ၸိူင်ႉဢီႈသင်ၼႆ ႁဝ်းမႃးတူၺ်းၼႆႉ မိူၼ်ၸိူင်ႉၵူႈပွၵ်ႈၼႆႉ လိူၵ်ႈတင်ႈၼႆႉ မီးၵူၼ်းဢၼ်မီးငိုၼ်း ၵူၼ်းဢၼ်မီးၼႃႈမီးတႃၼႆႉ ဢေႃႈ လႆႈပဵၼ်ယူႇတိၵ်းတိၵ်းၵၼ်ၼႃႇ။ ဢေႃႈ ၶႃႈ ၵွပ်ႈပိူဝ်ႈၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ လႆႈၵႂႃႇပိုင်ႈဢိင်ၶဝ် လႆႈပၼ် လႆႈယွၼ်ႇ လႆႈ ၸွႆႈပၼ် ႁဵတ်းၸိူင်ႉၼႆ ၵူၼ်းဝၢၼ်ႈၵူၼ်းမိူင်းၵေႃႈ လႆႈ လႆႈၶဝ်ဝႃႈ မၼ်းတိတ်းၸပ်း ၼမ်ႉၼမ်ႉၵႂႃႇပႅတ်ႈလႄႈ လိူၵ်ႈယူႇတိၵ်းတိၵ်းၼၼ်ႉၼႃႇ။ ၶႃႈ ပေႃးၸိူင်ႉၼႆ ၵမ်းၼႆႉ ၵၢၼ်မိူင်းၼႆႉ မၼ်းၶိုၼ်ႈယႂ်ႇလႆႈၼၼ်ႉၼႃႇ။ ဢေႃႈ ၵူၼ်းၼႆႉ မၼ်းၵေႃႈ မၼ်းပဵၼ်ၵူၼ်းဢၼ်ယုၵ်ႉမုၼ်းလႆႈယဝ်ႉ၊ ၵူၼ်းဢၼ်ယူႇၸွမ်းလၢႆးပိူင်လၢႆးၵဝ်ႇၼႃႇ။ ၵမ်းၼႆႉ ၵူၼ်းၼုမ်ႇမိူဝ်ႈလဵဝ် ဢၼ်ပႃႇတီႇၵၢဝ်ႈၵႆၼႆႉ ၶိုၼ်ႈမႃးၼႆႉ ၶဝ်ၵေႃႈမီးလၵ်းၼမ်းဢၼ်ၵၢဝ်ႈၼႃႈ ၶိုပ်ႈၼႃႈ ၸိူင်ႉၼင်ႇ မိူၼ်ၸိူင်ႉ ႁႂ်ႈ ယႃႇပေႁႂ်ႈလႆႈ ထုၵ်ႇႁွင်ႉမႃးၵဵၼ်ႇထႁၢၼ် ႁႂ်ႈမႃးႁဵတ်းသိုၵ်း မႃးၽိုၵ်းၵၢၼ်သိုၵ်းၵႂႃႇၼေႃႈ ဝႃႈမႃး။ မိူဝ်ႈလဵဝ်ၼႆႉ ၶဝ်ဝႃႈၼႃႇ မိူဝ်ႈလဵဝ်ၼႆႉ ပိူၼ်ႈၵဵပ်းဢဝ်သိုၵ်းၼႃႇ ပိူၼ်ႈႁပ်ႉဢၼ်တီႈၵူၼ်းဢၼ်တင်ႈၸႂ်တင်ႈၶေႃးမႃး ၶႂ်ႈမႃးႁဵတ်းၼၼ်ႉ ယဝ်ႉၵေႃႈတေလႆႈပၼ်တူၺ်းထိုင်တူဝ်မၼ်းလႄႈ ၼႃႈႁိူၼ်းၶဝ် ယဝ်ႉၵေႃႈ တေလႆႈသၢင်ႈပၼ်တပ်ႉသိုၵ်း ႁႂ်ႈမီးထႅၵ်ႉၼူဝ်ႇလူဝ်ႇၸီႇၼေႃႈ လွင်ႈၶိုၼ်ႈယႂ်ႇ ၶိုတ်းၵႃႈပၢၼ် ၼႃႇ ၸိူင်ႉၼႆ ဢၼ်ၼိုင်ႈ။ ယဝ်ႉၵေႃႈ လွင်ႈ ဢၼ်ၼၼ်ႉ ၵူၼ်းမိူင်း လူဝ်ႇမႃးလိူၵ်ႈသိုၵ်း လႆႈမႃးႁဵတ်းသိုၵ်းၵူႈၵေႃႉ ၽႂ်ၶႂ်ႈႁဵတ်းၵေႃႈ မႃးသမၵ်း မႃးယိုၼ်ႈလဝ်ႈဢဝ်ၶွင်ၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် သိုၵ်းၼႆႉ ပေႃးဝႃႈမၼ်းၼမ်ၼႆ ၵႃႈၸႂ်ႉၸၢႆႇၵေႃႈ တေသဵင်ႈၼမ် ယဝ်ႉၵေႃႈ ဢမ်ႇလႆႈၼမ်ႉတွၼ်းၽွၼ်းလီသင်ဝႃႈ။ မၢင်ပွၵ်ႈၼႆႉ 1 ပီ 1 ပီၼႆႉ ၵူၼ်းမႃးၼႆႉ ၵူၼ်းလႆႈမႃး ၶဝ်ႈမႃး မႃးၶဝ်ႈထႅဝ်လႄႈ တေလႆႈမႃးႁဵတ်းသိုၵ်းၼႆႉ တေလႆႈမႃးၸူၵ်းဝႂ်လမ်ဝႂ်လႅင်ၼႃႇၶႃႈ။ ပေႃးဝႃႈ ၺႃးဝႂ်လႅင်ၼႆၵေႃႈ တေလႆႈပဵၼ်သိုၵ်းၼႆ ၸိူင်ႉၼႆ 2 ပီၶိုင်ႈၼႆႉ ၶဝ်ၵေႃႈ သေၶၢဝ်းယၢမ်း လုသုမ်းပႅတ်ႈၶၢဝ်းယၢမ်းၸိူင်ႉၼၼ် တႃႇထုၵ်ႇလႆႈလဵင်ႉပေႃႈမႄႈ ထုၵ်ႇလႆႈႁႃလဵင်ႉပေႃႈမႄႈၼႆၵေႃႈ ဢမ်ႇလႆႈ လႆႈႁဵတ်းႁႃလဵင်ႉပေႃႈမႄႈၼႆ ၸိူင်ႉၼၼ် မၼ်းၵေႃႈပဵၼ်ပၼ်ႁႃ ႁဵတ်းႁႂ်ႈ လွင်ႈၶိုၼ်ႈယႂ်ႇ ၵူၼ်းၸိူင်ႉၼႆ ပႅတ်ႈဝေးလႃးလၢႆလၢႆ ၵေႃႈမၼ်းမႃးၽိုၵ်းၵႂႃႇၶိုၼ်းမိူဝ်းယူႇႁိူၼ်းၵူၺ်းလႃႈ။ ပေႃးဝႃႈပူၼ်ႉ 2 ပီၶိုင်ႈယဝ်ႉၼႆ ပေႃးဝႃႈၽႂ်ၶႂ်ႈႁဵတ်းသိုၵ်းၼႆၵေႃႈ တေမႃးယိုၼ်ႈလဝ်ႈပဵၼ်သိုၵ်းၼၼ်ႉၼႃႇ။ ယဝ်ႉၵေႃႈ လူင်ပွင်ၸိုင်ႈၵေႃႈ တေလႆႈတူၺ်းပၼ်လီလီ လွင်ႈယူႇလွင်ႈၵိၼ်ဝႃႈ လွင်ႈၼႃႈႁိူၼ်းမၼ်းဝႃႈၸိူင်ႉၼႆ။ ၶႃႈ။ ယဝ်ႉၵေႃႈ သွင်ၼႆႉ မၼ်းထႅင်ႈဢၼ်ၼိုင်ႈၵေႃႈ တႄႉႁဝ်းဝႃႈ တင်းမူတ်းၼႆႉ လၵ်းၼမ်းၶဝ်မီး 300 ပၢႆၼၼ်ႉၼႃႇ။ လၢႆးၵၢၼ်မၼ်း 300 ပၢႆၼႆႉ ၵေႃႈႁဝ်းဝႃႈ တီႈယေႃႈယေႃႈ ဢၼ်ၵူၼ်းတေႁပ်ႉ ဢၼ်ၶဝ် ဢၼ်ႁဝ်းမႃးပိုတ်ႇၼႄၵၼ်လႆႈၼႆႉ ၼေႃႈ ၸိူင်ႉၼင်ႇ မိူၼ်ၼင်ႇၵၢၼ်ႁဵၼ်း ႁဵၼ်းၼမ်ၼႆ သမ်ႉလႆႈတၢင်းႁူႉဢေႇ။ ၶဝ်လူဝ်ႇလႆႈ ၶဝ်ဝႃႈ ထုၵ်ႇလႆႈႁဵတ်း ပပ်ႉႁဵၼ်း ႁိုဝ် ပႅပ်ႇႁဵၼ်းၼႆႉ ႁႂ်ႈမၼ်းၶိုတ်းၵၢပ်ႈ ႁဵၼ်းဢေႇ ယဝ်ႉၵေႃႈႁူႉၼမ်။ မၼ်းၸႂ်ႈ ၵၢၼ်ႁဵၼ်းၼႆႉ ယူႇတီႈၼႂ်းႁူင်းႁဵၼ်းဝႆႉ။ ၶႃႈ။ ႁႂ်ႈလႆႈႁဵၼ်းႁူႉတၢင်းၼွၵ်ႈ ၼမ်ၼမ် လႄႈ ၸႂ်ႉၶၢဝ်းယၢမ်းဢေႇ ၼႂ်းႁူင်းႁဵၼ်း။ ၵမ်းၼႆႉ ၶူးၵေႃႈ ယႃႇပေႁႂ်ႈၵႂႃႇၸႂ်ႉၵၢၼ်ၶဝ် ၵမ်းလူဝ်ႇၵဵပ်းၽိုၼ်မၢႆၼၼ်ႉ ၵမ်းလူဝ်ႇႁဵတ်းဢၼ်ၼၼ်ႉဢၼ်ၼႆႉ ဢမ်ႇလီႁႂ်ႈၶဝ်ႁဵတ်းၸိူင်ႉၼၼ် ႁႂ်ႈၶဝ်လႆႈသွၼ်ပၼ်လုၵ်ႈႁဵၼ်းလီလီ ႁႂ်ႈမီးၶၢဝ်းယၢမ်းပၼ်ၶဝ်လႆႈသွၼ် ပေႃးလႆႈပူၵ်းပွင်ပၼ်လုၵ်ႈႁဵၼ်းလီလီ ၸဵမ်ၸိူင်ႉၼႆၼၼ်ႉၼႃႇၼေႃႈ ႁႂ်ႈ ႁႂ်ႈၵူၼ်းၼုမ်ႇထုၵ်ႇၸႂ်ၼၼ်ႉၼႃႇ ပေႃႇလသီႇၶဝ် လၵ်းၼမ်းၶဝ် ယဝ်ႉၵေႃႈ မၼ်းမီးထႅင်ႈလၢႆလွင်ႈ ၵမ်းၼႆႉ လွင်ႈဢၼ်ၼိုင်ႈၵေႃႈ မိူၼ်ၸိူင်ႉလွင်ႈၵၢၼ်ယူႇၵိၼ် လႄႈ ၸီးဝိတ်ႉၶွင်ၵူၼ်းဝၢၼ်ႈၵူၼ်းမိူင်းၼႆႉ ပေႃးၵိူတ်ႇမႃး ႁႂ်ႈမီးငိုၼ်းလိူၼ် 1,200 1,200 ၼႆႉ တေႃႇထိုင်ဢႃႇယု 6 ပီ ယဝ်ႉၵေႃႈ ပေႃးထဝ်ႈမႃး ဢႃႇယု 60 ပီ ၶိုၼ်ႈၵႂႃႇယဝ်ႉ ႁႂ်ႈမီးငိုၼ်းလိူၼ် ၵွင်ႈ 3,000 ၵူၼ်းထဝ်ႈ။ ပေႃးၸိူင်ႉၼၼ်ၼႆ လုၵ်ႈလၢင်းၵေႃႈ ဢမ်ႇလႆႈမႆႈၸႂ်ဝႃႈ တႃႇတေလဵင်ႉလုၵ်ႈဝႃႈ ၼၼ်ႉၵေႃႈ မီးလူင်ပွင်ၸိုင်ႈၸွႆႈ၊ တႃႇတေလဵင်ႉပေႃႈမႄႈဝႃႈ ၼၼ်ႉၵေႃႈ မီးလူင်ပွင်ၸိုင်ႈၸွႆႈ။ ၶဝ်မီးငိုၼ်းလိူၼ်ၼေႃႈ၊ ပေႃးသွင်ထဝ်ႈၼႆႉ မီးပေႃႈမီးမႄႈ ဢႃႇယု 60 ပၢႆၼၼ်ႉ ၶဝ်ၵေႃႈလႆႈ 6,000 ၼႆႉ ၶဝ် 6,000 ၼႆႉ ၶဝ်ၵေႃႈယူႇလႆႈၵိၼ်လႆႈယဝ်ႉၼၼ်ႉၼႃႇ။ လုၵ်ႈၵေႃႈဢမ်ႇလႆႈမႆႈၸႂ်၊ လုၵ်ႈၵေႃႈလႆႈငိုၼ်းမႃးၵေႃႈ ၵုမ်ႇၵမ်ႉတူဝ် သူင်ႇပၼ်ပေႃႈမႄႈဝႃႈ ၵမ်ႉသူင်ႇပၼ် ၵႃႈၼူမ်း ၵႃႈယၢင်ႈလုၵ်ႈဢွၼ်ႇဝႃႈၸိူင်ႉၼႆ။ ၸိူင်ႉၼၼ် မၼ်းႁဵတ်းႁႂ်ႈ မၼ်းၵၢဝ်ႈၵႆ မၼ်းၵႂႃႇတၢင်းၼႃႈလႆႈၼၼ်ႉၼႃႇ။ ၵွပ်ႈၸိူင်ႉၼၼ်ၼႃႇ ဢၼ်ၸိူင်ႉၼၼ် မၼ်းၵေႃႈပဵၼ် လၵ်းၼမ်းဢၼ် ၵူၼ်းတင်းၼမ် ယွမ်းႁပ်ႉ။ ထႅင်ႈဢၼ်ၵေႃႈပဵၼ် ၵူၼ်းၼုမ်ႇၼႆႉ သူၼ်ၸႂ်ၼႆႉ သူၼ်ၸႂ်ၵၢၼ်မိူင်းၼႆႉ ပီၼႆႉၼႆႉ မၼ်းၵေႃႈ ပေႃးဝႃႈ လိူၵ်ႈဢွၼ်ၼႃႈၼႆႉ မၼ်းၵေႃႈ 91% ၼၼ်ႉၼႃႇၼေႃႈ ဢၼ်ၵူၼ်းမႃးလိူၵ်ႈၼႆႉ။ ဢေႃႈ ပေႃးဝႃႈ ဢၼ်လႆႈလိူၵ်ႈတင်ႈ ၸွမ်းမိူဝ်ႈဝၼ်းထီႉ 4 ၼႆႉၵေႃႈ မၼ်း 75% ၼၼ်ႉၼေႃႈ ႁေႃႈ လွႆးၼႆႉ ၵူၼ်းမိူင်းထႆး မီးသုၼ်ႇလႆႈလိူၵ်ႈ မီးသုၼ်ႇလႆႈလိူၵ်ႈ လိူၵ်ႈတင်ႈၼႆႉ 52 လၢၼ်ႉ။ ၶႃႈ။ 52 လၢၼ်ႉၼႆႉ ၵူၼ်းမႃးလိူၵ်ႈမီး 3 လၢၼ်ႉ 9 ၸိူင်ႉၼႆ မၼ်းၵေႃႈၼမ် 75% ၼႆၸိူင်ႉၼၼ်။ ဢၼ်ၸိူဝ်းၼႆႉၵေႃႈ မႄႈလၢႆးႁဵတ်းလၢႆးသၢင်ႈၶွင်ၶဝ်ဝႃႈ ၸိူင်ႉၼႆ မၼ်းပဵၼ်ၵူၼ်းၼုမ်ႇၼႆႉ ၵူၼ်းၼုမ်ႇၵႃႈပၢၼ် ပီၼႆႉၵႂႃႇ ပီၼႆႉ ဢၼ်မီးသုၼ်ႇၶိုၼ်ႈမႃးမႂ်ႇမႂ်ႇၼႆႉ မီးသုၼ်ႇလိူၵ်ႈတင်ႈၶိုၼ်ႈမႃးမႂ်ႇ ဢႃႇယု 18 ၶိုၼ်ႈမႃးၼႆႉ မီးယူႇ 4 လၢၼ်ႉပၢႆ။ ဢၼ်ၼၼ်ႉၵေႃႈ မႃးပဵၼ်ႁႅင်းၶဝ်ထႅင်ႈ။ ဢၼ်ၼိုင်ႈၵေႃႈ လၢႆးဢၼ်ၶဝ်ႁႃသဵင်ဝႃႈၸိူင်ႉၼႆ ၶဝ်ၵေႃႈမီး ႁူဝ်ၶၼႅၼ်း ဢၼ်ဝႃႈၼၼ်ႉ ၽူႈဢၼ် ၵႂႃႇၸွႆႈလၢတ်ႈၸွႆႈယၢင်ႇပၼ်ၵႂႃႇ ၶဝ်လႆႈမီးႁူဝ်ၶၼႅၼ်းထမ်ႇမၸၢတ်ႈၼႆႉ ၶဝ်ဝႃႈႁူဝ်ၶၼႅၼ်းထမ်ႇမၸၢတ်ႈၼၼ်ႉၼႃႇ မၼ်းပဵၼ်ၵူၼ်းတေႃႇၵူၼ်းၼႆႉ ၸွႆႈၵၼ်လၢတ်ႈပၼ်ၶဝ်ဝႃႈ ၵူၼ်းၼႆႉ ၶဝ်ထုၵ်ႇလႆႈလိူၵ်ႈ ၶဝ်ၸိူင်ႉၼႆ ၶဝ်ၼႆႉ ပဵၼ်ၵူၼ်းမီးၼမ်ႉၵတ်ႉ ပဵၼ်ၵူၼ်းမီးတၢင်းႁူႉၼႆ ၸိူင်ႉၼႆ ဢၼ်ၼႆႉပဵၼ် ၶဝ်ဝႃႈႁူဝ်ၶၼႅၼ်းထမ်ႇမၸၢတ်ႈၼၼ်ႉၼႃႇ ထမ်ႇမၸၢတ်ႈၼၼ်ႉ မၼ်းၸႂ်ႈဝႃႈလူဝ်ႇလႆႈဢဝ်ပူႇၵႄႇပူႇၵၢင်ႉႁႂ်ႈမႃး ၵူၼ်းဝၢၼ်ႈၼႆႉ ႁႂ်ႈပူႇၵႄႇပူႇၵၢင်ႉ သူၼ်းတုမ်ပၼ်ဝႃႈ ႁႂ်ႈလိူၵ်ႈပႃႇတီႇၼၼ်ႉပႃႇတီႇၼႆႉၼႃႇ ၶဝ်မီးၸိူင်ႉၼၼ် ၶဝ်မီးဝႃႈ ၽႂ်မႃးႁၼ်ၶဝ်ၵေႃႈထုၵ်ႇၸႂ် ၵေႃႈလၢတ်ႈပၼ် သူတေလိူၵ်ႈၽႂ် လိူၵ်ႈဢၼ်ၼႆႉၼႆႉၼႆႉ ၼႆႉပဵၼ်ႁူဝ်ၶၼႅၼ်းထမ်ႇမၸၢတ်ႈ ၶဝ်ဝႃႈၼၼ်ၼေႃႈ ထမ်ႇမၸၢတ်ႈၼႆႉ ဢၼ်ၼၼ်ႉၼႆႉ ႁဝ်းတေလႆႈလဵပ်ႈႁဵၼ်းဝႃႈ ၵွပ်ႈသင်ႁဝ်းဢဝ်မႃးလၢတ်ႈၼႆၵွၼ်ႇၼေႃႈ။ မိူဝ်ႈၼႆႉ ႁဝ်းဢမ်ႇလႆႈမႃးသဵၼ်ႈၼႄဝႃႈ ၵမ်းၼႆႉ လူင်ပွင်ၸိုင်ႈ ၵေႃႈႁဝ်းဢဝ်မႃးလၢတ်ႈ ဢၼ်ပိူၼ်ႈပဵၼ်ၼၼ်ႉၼႃႇ ႁဝ်းထုၵ်ႇလႆႈႁဵၼ်းႁူႉဝႃႈ လၢႆးပူၵ်းပွင် တႃႇတေပူၵ်းပွင်ဝၢၼ်ႈမိူင်းၼႆႉ ၸိူင်ႉႁိုဝ် ၼႂ်းပိူင်လူင်မၼ်းဝႃႈ ပေႃႇလသီႇၶွင်ၶဝ် လၵ်းၼမ်းၶွင်ၶဝ်ပဵၼ်ၸိူင်ႉႁိုဝ်ၼႃႇ။ ၵမ်းၼႆႉ မႃးထိုင်ဝၼ်းၼႆႉ ၵမ်းၼႆႉ ပေႃးမႃးတင်ႈဢၼ်ၼႆႉ ၵူၼ်းမိူင်းဢၼ် ပႃႇတီႇ ဢၼ်ၶဝ်လိူၵ်ႈ ဢၼ်ၵူၼ်းမိူင်းဢၼ်လိူၵ်ႈပႃႇတီႇဝႃႈ ဢၼ်ၸႂ်ႈသုၼ်ႇတူဝ်ၶဝ်ၼႆႉ မီးယူႇ 14 လၢၼ်ႉပၢႆ။ ၵေႃႈၼႂ်းၵူၼ်း 52 လၢၼ်ႉၼႆႉ မီး 14 လၢၼ်ႉပၢႆ။ ၶဝ်ၵေႃႈမီးလႆႈၽွင်းတႅၼ်းမႃး လႆႈတူဝ်တႅၼ်း ၵူၼ်းမိူင်းမႃး 152 ၼႆႉ ၶဝ်ၵေႃႈၼမ်သေပိူၼ်ႈၼၼ်ႉၼႃႇၼေႃႈ။ ၶဝ်တေထုၵ်ႇလႆႈၸတ်းတင်ႈလူင်ပွင်ၸိုင်ႈၼႆႉ ၵေႃႈလႆႈမီးၽၢႆႇဢၼ် ၽြႃးသၽႃးၼိူဝ်ၼႆႉ ၸင်ႇဝႃႈ မၼ်းၸႂ်ႈၵူၼ်းမိူင်းလႆႈလိူၵ်ႈမႃးၼႆလႄႈ ပဵၼ်မိူဝ်ႈၶဝ်ယိုတ်းဢမ်ႇၼၢတ်ႈယဝ်ႉ ၸုမ်းယိုတ်းဢမ်ႇၼၢတ်ႈၼႆႉ လိူၵ်ႈတင်ႈမႃး လိူၵ်ႈၶဝ်မႃးပဵၼ် ၵွပ်ႈပိူဝ်ႈၸိူင်ႉၼႆလႄႈ မၼ်းၵေႃႈမႃးၶတ်းၵၼ်ၼၼ်ႉၼႆ။ ပေႃးမႃးၶတ်းၵၼ်ၼႆ မၼ်းႁဵတ်းတေတုမ်ႉတိူဝ်ႉၽႂ်လႃႇၼႆ တေတုမ်ႉတိူဝ်ႉမိူင်းထႆးၼၼ်ႉၼႃႇ။ ပေႃးၶဝ်ၸိူဝ်းၼႆႉဢမ်ႇလႆႈပဵၼ် ပေႃးၶဝ်ၸိူဝ်းၼႆႉဢမ်ႇယွမ်းႁပ်ႉ ဢၼ်ၵူၼ်းမိူင်းလိူၵ်ႈမႃး 14 လၢၼ်ႉၼႆႉ ယဝ်ႉၵေႃႈ ဢၼ်ထႆးရၵ်ႉထႆးၼႆႉ ၽိူဝ်ႇထႆးၼႆႉ လႆႈမႃး 10 လၢၼ်ႉၼႆႉ တင်းမူတ်း 24 လၢၼ်ႉ 24 လၢၼ်ႉပၢႆၼႆႉ ၵူၼ်းမိူင်းၵမ်ႉထႅမ်မႃး ႁႂ်ႈၶဝ်သွင်ပႃႇတီႇၼႆႉ ပဵၼ်တူဝ်ၼမ်းၸတ်းတင်ႈလူင်ပွင်ၸိုင်ႈ။ ၵေႃႈၼႆ ပေႃးဝႃႈၽၢႆႇ ထႅင်ႈၽၢႆႇဢၼ်ပဵၼ်ၸုမ်းယိုတ်းဢမ်ႇၼၢတ်ႈၶဝ် တင်ႈၶိုၼ်ႈမႃးၸိူဝ်းၼၼ်ႉ သမ်ႉမႃးၶတ်းၶၢၼ်ႉၼႆ ၸိူဝ်းၼႆႉမၼ်းတေမီးပၼ်ႁႃ။ ပေႃးမီးပၼ်ႁႃၼႆ မိူင်းထႆးၵေႃႈ တေယိုတ်ႈယၢဝ်းၵႂႃႇထႅင်ႈ။ ဢေႃႈ တေယိုတ်ႈယၢဝ်းၵႂႃႇ ဢၼ်ဝႃႈၼၼ်ႉ ၵၢၼ်မၢၵ်ႈမီးၼႆႉ ၵၢၼ်ယူႇလီၵိၼ်လီ ၵၢၼ်ငၢၼ်းဝႃႈၸိူဝ်းၼႆႉ မၼ်းတေမႃး ပေႃးလူင်ပွင်ၸိုင်ႈ ဢမ်ႇၵိူတ်ႇၶိုၼ်ႈလႆႈၼႆၵေႃႈ မၼ်းၵေႃႈမႃးတုမ်ႉတိူဝ်ႉၵူၼ်းမိူင်းဢႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းမႃးဢဝ်ၸိူင်ႉၼႆလႄႈ မၼ်းပဵၼ်တူဝ်ယၢင်ႇဢၼ်ႁဝ်းလႆႈႁဵၼ်း။ ၵူၺ်းၵႃႈ ယုမ်ႇယမ်ဝႃႈ ၵူၼ်းဢၼ်မီးယူႇၼႂ်းမိူင်းထႆးၵေႃႈလီ ၵူၼ်းဢၼ်မီးယူႇၼွၵ်ႈမိူင်းထႆးၵေႃႈလီ ဢၼ်လႆႈလဵပ်ႈႁဵၼ်းၵၢၼ်မိူင်း ဢၼ်လႆႈလဵပ်ႈႁဵၼ်းၼၼ်ႉၼႆႉ မၼ်းၵေႃႈတေႁၼ်လၢႆလၢႆၽၢႆႇၼၼ်ႉၼႃႇၼေႃႈ။ ဢၼ်ၼႆႉလၢတ်ႈမိူၼ်ၼင်ႇ လၵ်းၼမ်ႉမၼ်း ၶဝ်ပဵၼ်ယူႇ ၶဝ်မီးယူႇၸိူင်ႉၼႆ ၶဝ်ၸူၵ်းမႃးၼႄ ဢဝ်ၶႃႈၸူၵ်းမႃးၼႄ သွင်သၢမ်တူဝ် သွင်သၢမ်ယၢင်ႇဝႆႉၼေႃႈ။ တင်းမူတ်းၼႆႉ ၶဝ်မီးယူႇတင်း 300 ပၢႆၼၼ်ႉၼႃႇ။ ဢေႃႈ ၵမ်းၼႆႉ ပီႈၼွင်ႉႁဝ်းၶႃႈ ႁၼ်ထိုင်သိုဝ်ႈ လႄႈ ထတ်းသၢင်တူၺ်းဝႃႈ ၵၢၼ်မိူင်းၸိူင်ႉၼႆၼႆႉ ႁဝ်းထုၵ်ႇလႆႈ ႁဝ်းလႆႈသင်ၼၼ်ႉၼႃႇ ႁဝ်းလႆႈႁူႉလႆႈႁၼ် ႁဝ်းလႆႈသင်ၼႆႉ ဢၼ်ၼၼ်ႉ ပေႃးဝႃႈဝၼ်းၼိုင်ႈမႃးၼႆႉ ၵူၼ်းၼုမ်ႇမိူင်းတႆးႁဝ်း တေၶိုၼ်ႈမႃး ၶႃႈ။ တေပဵၼ်ပႃႇတီႇၵေႃႈလီ မိူဝ်ႈလဵဝ်ၼႆႉ ပႃႇတီႇၼႆႉ ထုၵ်ႇတတ်း မိူၼ် မၼ်းၵေႃႈ ဢၼ်ၼႆႉ လၢႆးၵၢၼ်ယိုတ်းဢမ်ႇၼၢတ်ႈၵႂႃႇၼေႃႈ လၢႆးၸဝ်ႈဢမ်ႇၼၢတ်ႈၽွင်းမိူင်းၼႆႉ မၼ်းတေပဵၼ်ၸိူင်ႉၼၼ်။ ၵူၺ်းၵႃႈ ဝၼ်းၼိုင်ႈမႃးၼႆႉ ႁဝ်းထုၵ်ႇလႆႈမီးတၢင်းႁူႉတၢင်းလႅတ်း ၶဝ်ၼႆႉ မၼ်းမိူၼ်ပႃႇတီႇတၢင်ႇပႃႇတီႇၵႂႃႇ ၵေႃႉဢၼ်လၢတ်ႈ ဢၼ်ၵေႃႉဢၼ်လၢတ်ႈယၢင်ႇ ၵေႃႉဢၼ်လၢတ်ႈယုင်ႈ ဢမ်ႇႁိုင်ၼႃႇ ၶဝ်လၢတ်ႈ ၽႂ်လၢတ်ႈဝႃႈ မၼ်းမိူၼ်ၵၼ်မူတ်း။ ဢေႃႈ ပေႃႇလသီႇၶဝ်ၼႆႉ ၶဝ်ႁဵတ်းၸွမ်း ၶဝ်ဢဝ်ပိူင်ပေႃႇလသီႇၶဝ် ဢဝ်လၵ်းၼမ်းၶဝ်ၼႆႉ ပဵၼ်လၵ်းၵႅၼ်ႇလူင်ဢႃႈ။ ဢေႃႈ ၽႂ်ၵေႃႈလၢတ်ႈၵေႃႈမိူၼ်ၼႃႇ။ ဢေႃႈ ၵႂႃႇထၢမ်ၵေႃႉလႂ်ၵေႃႈပဵၼ်ၼၼ်ၼႃႇ။ ယဝ်ႉၵေႃႈ မိူၼ်ၼင်ႇမႃးတီႇပဵတ်ႉၵၼ် မႃးႁိမ်ၼမ်ႉၵႂၢမ်းၵၼ်ၸိူင်ႉၼႆ။ ဢေႃႈ ၶဝ်ၵေႃႈလၢတ်ႈၶႅၼ်ႇၵၼ်ၵူႈၵေႃႉ။ ဢေႃႈ လၢတ်ႈလႄႈ မီးၼမ်ႉမီးတူဝ်ဝႃႈ ႁဵတ်းႁႂ်ႈပိူၼ်ႈယူႇ ဢၼ်ၶဝ်လၢတ်ႈၼႆႉ ပိူၼ်ႈယုမ်ႇယမ်လႆႈ မၼ်းပဵၼ်လႆႈၼႆ ၸိူင်ႉၼၼ်ၼႃႇ။ ဢေႃႈ ၵွပ်ႈၼၼ်လႄႈ ၵူၼ်းမိူင်းႁႂ်ႈၸင်ႇလိူၵ်ႈၶဝ်။ ၶႃႈ။ ဢၼ်ၼႆႉပဵၼ်ဢၼ်ႁဝ်းလႆႈႁဵၼ်းႁူႉလႄႈ ဢၼ်ႁဝ်းထုၵ်ႇလီလႆႈလဵပ်ႈႁဵၼ်းၼႆႉ မီးထႅင်ႈတင်းၼမ်ၼၼ်ႉၼႃႇ။ ၶႃႈ ထိုင်တေႃႈလဵဝ်တႄႉ ယင်းပႆႇတင်ႈလူင်ပွင်ၸိုင်ႈလႆႈၵွၼ်ႇၼေႃႈ။ မီးလၢႆၾၢႆႇၵေႃႈ ဢၼ်ၵမ်ႉထႅမ်ၵေႃႈ မီးၼမ်ၶိုၼ်ႈ၊ ဢၼ်သၢၼ်ၶတ်းၵေႃႈ ဢၼ်သၢၼ်ၶတ်းၶဝ်ၵေႃႈမီး ႁဵတ်းသင်လႄႈ သၢၼ်ၶတ်းၶဝ်ၼႆႉ ၵူၼ်းမိူင်းၵေႃႈ တေလေႃႇၶဝ်ၼၼ်ႉၼႃႇ။ ၵူၼ်းမိူင်းလိူၵ်ႈၼႆႉ မၼ်းသမ်ႉမႃးသၢၼ်ၶတ်းလႆႈသိုဝ်ႈၼႆ။ ဢေႃႈ ၼႆႉၵေႃႈ တေႃႈလဵဝ်ၼႆႉ တိုၵ်ႉပဵၼ်ပၼ်ႁႃၸိူင်ႉၼႆ။ ၶႃႈ ၼႆႉပွင်ႇဝႃႈ ၵူၼ်းၼုမ်ႇၼႆႉ လဝၢင်ႇၵူၼ်းၼုမ်ႇၼႆႉ ၵူၼ်းၵႄႇ ၼႆႉ ၵႄႈၵၢင်ၵူၼ်းၼုမ်ႇၼႆႉ ၵူၼ်းၵဝ်ႇၵဝ်ႇလႄႈ ၵူၼ်းမႂ်ႇမႂ်ႇၼႆႉ ႁဝ်းၶႃႈ ၼႂ်းမိူင်းတႆးႁဝ်း မိူၼ်ၼၼ်ၼႃႇ လၢတ်ႈထိုင်တီႈသိုဝ်ႈမၼ်းၼႃႇ ႁဵတ်းသင်တပ်ႉသိုၵ်းႁဝ်းၽွမ်ႉၵၼ်ဝႆႉ ႁဵတ်းသင်ပႃႇတီႇႁဝ်းၽွမ်ႉလႆႈၼႆ။ ၼႆႉၵေႃႈမၼ်းမီး ၼႆႉၵေႃႈပဵၼ်သုၼ်ႇၼိုင်ႈဝႃႈ ဢၼ်ပဵၼ်တီႈၼႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တေႁဵတ်းၵၢၼ်ၵႂႃႇတၢင်းၼႃႈ ဢၼ်တေယူႇၵႂႃႇမိူဝ်းၼႃႈ ဢၼ်တေယိုၼ်းယၢဝ်းၵႂႃႇမိူဝ်းၼႃႈၼႆႉ ပဵၼ်ၵူၼ်းဢၼ်မႃးတၢင်းလင်ႁဝ်း။ ၶႃႈ။ ၵူၼ်းဢၼ်မႃးတၢင်းလင်ႁဝ်းၼႆႉ ၶဝ်တေမီးၼမ်ႉၵတ်ႉလိူဝ်ႁဝ်း။ ႁဝ်းသမ်ႉယုမ်ႇၼမ်ႉမိုဝ်းၶဝ်ဢႃႈ။ ဢေႃႈ ယုမ်ႇၼမ်ႉၵတ်ႉၶဝ်ဢႃႈ။ မၼ်းပဵၼ်ဢမ်ႇလႆႈ မၼ်းပဵၼ်ဢမ်ႇလႆႈၼႆ ဢၼ်ပိူၼ်ႈၵႂႃႇထိုင်ၼိူဝ်လိူၼ်ၼိူဝ်လၢဝ်ၼၼ်ႉ ႁဝ်းတိုၵ်ႉဝႃႈ မၼ်းပဵၼ်ဢမ်ႇလႆႈၼႆ မၼ်းလၢတ်ႈလႆႈယဝ်ႉလႃႈ။ ၶႃႈ။ ၵွပ်ႈပိူဝ်ႈၼႆ ဝၼ်းမိူဝ်းၼႃႈမႃးၼႆႉ ၵူၼ်းၼုမ်ႇႁဝ်းၶႃႈ ထုၵ်ႇလႆႈၵတ်ႉၶႅၼ်ႇ ထုၵ်ႇလီလႆႈႁူႉ ထုၵ်ႇလီႁဵၼ်းႁူႉ ဝႃႈၵၢၼ်မိူင်းၼႆႉ ဝႃႈၵၢၼ်မၢၵ်ႈမီးၼႆႉ ဝႃႈၵၢၼ်ယူႇၵိၼ်ၼႂ်းတူင်ႇဝူင်းၸိူဝ်းၼႆႉ။ ၶႃႈ။ ဢၼ်ၼၼ်ႉပဵၼ် ၶႃႈ ပဵၼ်ၽွၼ်းလီတႃႇႁဝ်း ပေႃးႁဝ်းမေႃလဵပ်ႈႁဵၼ်းဢဝ်ၵၼ်ၼေႃႈ။ ၶႃႈ။ ပေႃးယဝ်ႉၵေႃႈ ထႅင်ႈၾၢႆႇၼိုင်ႈၵေႃႈ မိူဝ်ႈလဵဝ်ၼႆႉ ထႅၵ်ႉၼူဝ်ႇလူဝ်ႇၸီႇ ႁၢင်ႈၸိူဝ်းၼႆႉ မၼ်းၵေႃႈမႃးႁႅင်းၼႃႇၼၼ်ႉၶႃႈၼႃႇၼေႃႈ။ ဢေႃႈ မၼ်း ၶဝ် ဢၼ်ၼၼ်ႉၵေႃႈ ဢၼ်ပဵၼ်ဢၼ်ၼိုင်ႈၼၼ်ႉၼႃႇ ပိူၼ်ႈ ၼိုင်ႈၼႆႉ ပိူၼ်ႈၼႆႉ ပိူၼ်ႈမီး ဢၼ်ၼိုင်ႈၵေႃႈ ပိူၼ်ႈပႃႇတီႇ ပိူၼ်ႈမီးငိုၼ်းၼၼ်ႉၼႃႇ ႁဵတ်းပၢႆႉ ဢေႃႈၶႃႈ ႁၢင်ႈၶူဝ်းသၼႃး ၵၢၼ်ႁႃသဵင်ၼႆႉ ပၢႆႉတိတ်းၸွမ်းဝဵင်းၼႆႉ ဝႃႈတဵမ်သဵင်ႈၼၼ်ႉၼႃႇ။ ၶဝ်သမ်ႉမီး မၼ်းၸႃႉမီးၵႂႃႇ မၼ်းမီးဢေႇၼၼ်ႉၼႃႇ။ ဢေႃႈ ပေႃးပိူၼ်ႈမီး 10 20 ဢၼ်ၼႆႉ ၶဝ်မီးၼိုင်ႈဢၼ်ၼႆႉ ၵႆၵႆၸင်ႇမီး။ ဢေႃႈ မိူၼ်ၼင်ႇၵဵင်းမႆႇၼႆႉ ပဵၼ်တီႈ ပဵၼ်ပႃႇတီႇ ပိူဝ်ႈထႆးၼႃႇ ဢၼ်ႁၵ်ႉသႃမႃးလၢႆ 17 ပီ ဢေႃႈ 20 ပီၼႆႉ 20 ပီၼႆႉ ၽႂ်မႃးႁိမ်လႆႈ ၼႂ်းပွတ်းၼိူဝ်ၼႆႉ ဝႃႈၵဵင်းမႆႇ ၵဵင်းႁၢႆး ဢၢႆႈလမ်းပုၼ်း ဝႃႈယၢင်ႇၸိူဝ်းၼႆႉ။ ဢေႃႈ ဢၼ်ၼၼ်ႉ ပႃႇတီႇၵူၼ်းမႂ်ႇလၢႆလၢႆဢႃႈ ၵူၼ်းၼုမ်ႇလၢႆလၢႆၵႂႃႇ။ ဢေႃႈ ဢၼ်ပဵၼ် ပႃႇတီႇၶွင်ၵၢဝ်ႈၼႃႈၼႆႉ ပႃႇတီႇၵၢဝ်ႈၼႃႈ လႆႈၵႂႃႇၸဵတ်းတီႈၼႃႇ။ ဢူဝ်းႁူဝ်း ပႃးတင်းၼႂ်းၶဵတ်ႇ ပႃးတင်းၼႂ်းၶဵတ်ႇ ဢၼ်ႁဝ်းယူႇၼႃႇ။ ဢေႃႈ ပဵၼ်ဢၼ် ပုၼ်ႈတႃႇပိူဝ်ႈထႆး လိူဝ်သွင်ပႃႇတီႇၵူၺ်းလႃႈ။ ဢေႃႈ ယဝ်ႉ ဢၼ်ယဝ်ႉၵေႃႈ ပႃႇတီႇလုင်း လုင်းပွမ်ႉၼႆႉ ၼိုင်ႈပႃႇတီႇ။ ၶႃႈ။ ၶဝ်ၼႆႉ ထႆး ပိူဝ်ႈထႆးၼႆႉ ၵူႈပွၵ်ႈၼႆႉ တီႈႁိူၼ်းထႅဝ်ထၵ်ႉသိၼ်ၵိူတ်ႇၼႆႉ သၼ်ၵမ်ႇပႅင်းၼႆႉ ယင်းၵၢၼ်ႉၼၼ်ႉ။ ဢေႃႈ ယင်းၵၢၼ်ႉၵၢဝ်ႈၵႆၼၼ်ႉ ၵၢဝ်ႈၵႆ ၶဵတ်ႇ 1 ၶဵတ်ႇ 2 ၵႂႃႇၸိူဝ်းၼႆႉ။ ၶႃႈ။ မၼ်း ၵွပ်ႈပိူဝ်ႈၸိူင်ႉၼႆ ပွင်ႇဝႃႈ ၵူၼ်းမိူင်းၼႆႉ ၶႂ်ႈလႆႈဢၼ်လႅၵ်ႈလၢႆႈ ပိၼ်ႇပႅင်ႇလႅၵ်ႈလၢႆႈ လၢႆးမႂ်ႇဝႃႈ။ ၶႃႈ။ ဢမ်ႇၶႂ်ႈယူႇလၢႆးၵဝ်ႇလၢႆးလဵဝ်ဢႃႈ။ မၼ်းၵေႃႈ ပေႃးလၢႆးၵဝ်ႇလၢႆးလဵဝ်ၼႆႉ မၼ်းၶိုၼ်ႈယႂ်ႇလႆႈပွၵ်ႈၵၼ်ၼႃႇ။ မိူၼ်ၼင်ႇမိူဝ်ႈဢမေႇရိၵႃးၵေႃႈ မိူၼ်ၵၼ်ၼေႃႈ၊ မိူဝ်ႈဢူဝ်ႇပႃႇမႃႇၶဝ်ႈမႃး မၼ်းၵေႃႈဝၢင်းၼႃႇယူဝ်ႇပၢႆးဝႃႈ ၶျဵင်ႇ ၼႆၵူၺ်း။ ပဵၼ်ၼၼ်ၼႃႇ။ ႁဵတ်းႁႂ်ႈလၢႆးၵဝ်ႇၵဝ်ႇၼႆႉ မၼ်းၶိုတ်းၵၢပ်ႈလႆႈဢႃႈ၊ မၼ်းၵႂႃႇတၢင်းၼႃႈလႆႈဢႃႈ၊ မၼ်းၵေႃႈ ယူႇၵိၼ်မိူၼ်ၵဝ်ႇမိူၼ်လိူမ် မိူၼ်ၵဝ်ႇ ပၵ်းၵဝ်ႇပိူင်လင်ၼၼ်ႉၼႃႇၼေႃႈ။ ၵမ်းၼႆႉ လၢႆးမႂ်ႇမႂ်ႇၼႆႉ မိူၼ်ၸိူင်ႉၶဝ်ဝႃႈၼၼ်ႉၼႃႇ ၵၢၼ်ႁဵၼ်းၼႆႉ မၼ်းႁဵၼ်းၼမ်လႆႈတၢင်းႁူႉဢေႇ။ ထုၵ်ႇလႆႈပိၼ်ႇဝႃႈ ႁဵၼ်းဢေႇဢေႇ လႆႈတၢင်းႁူႉၼမ်။ ၶႃႈ။ ၸိူင်ႉၼႆ မၼ်း မိူဝ်ႈလဵဝ် မိူၼ်ၸိူင်ႉၼွၵ်ႈမိူင်းၼႆႉ ပိူၼ်ႈၵေႃႈၸႂ်ႉလၢႆးၸိူင်ႉၼႆမႃးၶႃႈလူးၼေႃႈ။ ၼင်ႇပေႃးၵႂႃႇႁဵၼ်းၼႆ ပိူၼ်ႈၼင်ႈႁဵၼ်းပဵၼ်ပီ 2 ပီ 3 ပီ ၼၼ်ႉၼႃႇ ႁဵၼ်းပဵၼ်ၶွတ်ႉ ပဵၼ်ၶွတ်ႉၼႆၵေႃႈ ႁဵၼ်းဢဝ်လႆႈ ၵမ်းလဵဝ်ၼၼ်ႉၼႃႇ။ ယဝ်ႉၵေႃႈ ပိုၼ်းတူဝ်ၶဝ်ၸိူင်ႉၼႆ တေလႃႈၵေႃႈ ဢမ်ႇၸႂ်ႈငၢႆႈငၢႆႈၵွၼ်ႇၼေႃႈ။ ၶဝ် ၵၢၼ်ႁဵၼ်းၶဝ် ၵၢၼ်လဵပ်ႈႁဵၼ်းၶဝ် ၼမ်ႉၵတ်ႉၶဝ်မႃးၸိူင်ႉၼႆၼႆႉ ပေႃးၵၢၼ်လဵပ်ႈႁဵၼ်းတူၺ်း ပိုၼ်းတူဝ်ၶဝ်ၼႆႉၵေႃႈ ပွင်ႇဝႃႈပဵၼ်ၵူၼ်းဢၼ်ၵတ်ႉၶႅၼ်ႇဝႃႈၼေႃႈ။ ၵမ်းၼႆႉ ၵူၼ်းၵဝ်ႇၵူၼ်းၵႄႇၼႆႉ မိူၼ်ၼင်ႇႁဝ်း တႆးႁဝ်းၵေႃႈ မီးၼၼ်ႉၼႃႇ။ ၵဝ်ဢၢပ်ႇၼမ်ႉမႆႈၼမ်ႉဢုၼ်ႇ ၼၼ်ႉတင်းမိူဝ်ႈ ၵဝ်ႁၼ်တႃဝၼ်း ၼၼ်ႉတင်းမိူဝ်ႈၼႆႉ ႁဝ်းၵုမ်ႇလၢတ်ႈၸိူင်ႉၼၼ်ၵေႃႈ ၵူၺ်းမၼ်းၸႂ်ႈ။ ၶႃႈ။ ဢၼ်ၵူၼ်းၼုမ်ႇမႃးဝၼ်းမိူဝ်ႈၼႆႉ ၶဝ်လႆႈႁဵၼ်းၵႆ လႆႈႁဵၼ်းသုင် ၶႃႈ။ လႆႈႁၼ်ၸေး လႆႈႁဵၼ်းၸေး ယဝ်ႉၵေႃႈ မိူၼ်ၸိူင်ႉထႅၵ်ႉၼူဝ်ႇလူဝ်ႇၸီႇဝႃႈ ၼႃႇ မိူၼ်ၸိူင်ႉၵၢၼ်သူဝ်ႇသျႄႇမီႇတီႇယႃႇ ဝႃႈၸိူင်ႉၼႆ ၶဝ် မၼ်းၶိုတ်းၵၢပ်ႈၼႃႇ။ ၵွပ်ႈပိူဝ်ႈၼႆ ပိူၼ်ႈယင်းဝႃႈၶဝ်ၼႃႇ ၶဝ်မီးၸိုဝ်ႈသဵင်ၶဝ်လင် လိုဝ်းယူႇၼႂ်း သူဝ်ႇသျႄႇဝႆႉၼႆႉၼႃႇ။ သူဝ်ႇသျႄႇဝႆႉ ၶဝ်တႃႇၶဝ်တေ တၢင်းၼွၵ်ႈၼႆႉ ဢမ်ႇလႆႈဢေႃႈၼႆ ပိူၼ်ႈယင်းထၢင်ႇလဵၵ်ႉၶဝ်ၸိူင်ႉၼၼ်ၼႃႇ။ ၵမ်းၼႆႉ တၢင်းၼွၵ်ႈလႄႈ တၢင်းၼႂ်းၼႆႉ မၼ်းမိူၼ်ၵၼ်ၸိူင်ႉၼႆ ၽိူဝ်ႇမၼ်းလိူၵ်ႈတႄႉတႄႉႁၼ်ၼၼ်ႉလႃႇ။ ၶဝ်ၵႂႃႇႁႃသဵင်ၵၼ်လႄႈၼႆႉ ၵူၼ်းဝၢၼ်ႈၵူၼ်းမိူင်း ယႃႇပေဝႃႈႁွင်ႉပိူၼ်ႈ မၢင်ပႃႇတီႇလႆႈၸၢင်ႈပိူၼ်ႈမႃးထွမ်ႇ လၵ်ႉၸၢင်ႈပိူၼ်ႈမႃးထွမ်ႇ ၵေႃႈ ပေႃးၼၼ်ႉၽိတ်းၵူတ်းမၢႆလႃႇ။ ၵေႃႈၽႂ်ၵေႃႈဢမ်ႇလၢတ်ႈၵႂႃႇၼေႃႈ။ ၵေႃႈမၼ်း ပေႃးဢၼ်ၶဝ်ၶႅၵ်ႇၵၼ် ၶဝ်သေႇၵၼ် ၶဝ်ၸွပ်ႇၵၼ်ၼႆႉ မၼ်းၵေႃႈမီးၼႃႇ ၸၢင်ႈပိူၼ်ႈမႃးထွမ်ႇၼႆႉ ႁႂ်ႈၵူၼ်းၼမ်ၼမ် ႁႂ်ႈပိူၼ်ႈႁၼ်ဝႃႈၵူၼ်းၼမ်ၼမ်ၼႆႉ ၵေႃႈၶဝ်ၼႆႉ မၼ်းၸမ်ပဵၼ်တၵ်းတေလႆႈၵႂႃႇၸၢင်ႈပိူၼ်ႈၵႂႃႇ ပိူၼ်ႈလႅၼ်ႈၸွမ်းၵူၼ်းၶဝ်ၼၼ်ႉၼႃႇ ၵႂႃႇၵႃႈလႂ်ၵေႃႈ ၵူၼ်းမၼ်းၶုမ်သႂ်ႇ ၶုမ်သႂ်ႇ တေႃႈၶဝ်မႃးၶွပ်ႈၶုၼ်မုၼ်ငဝ်း ဢၼ်ပိူၼ်ႈလိူၵ်ႈၶဝ် မိူဝ်ႈဝၼ်းထီႉ 14 ၼႃႇ ဝၼ်းထီႉ 15 ၼႃႇ ၶဝ် ၼၼ်ႉၵူၺ်းၵေႃႈ ၵူၼ်းမၼ်းၵေႃႈတဵမ် ဢၼုသႃႇဝရီး ပရႃႉၶျႃႇထိပတႆးဢႃႇ ဢၼုသႃႇဝရီး ဢၼ်ၼၼ်ႉ သမရၽုမ်းၼႃႇ မၼ်း ၵူၼ်းၼႆႉ ပေႃးၵူၼ်းပေႃးလႅၼ်ႈႁႃ လႅၼ်ႈႁႃၼႃႇ မၼ်းပိူင်ႈၵၼ်ဝႃႈ မိူၼ်ၸိူင်ႉႁဝ်းလၢတ်ႈယူႇၼႆႉ ပိူၼ်ႈႁုမ်ႁဝ်း ပိူၼ်ႈမႃးႁႃႁဝ်း ပိူၼ်ႈ ယဝ်ႉၵေႃႈ ထႅင်ႈၵေႃႉမႃးလၢတ်ႈ ပိူၼ်ႈႁုမ်မၼ်းၼႃႇ ပွင်ႇဝႃႈ မၼ်းမီးလီသေႁဝ်းၼၼ်ႉ။ ၶႃႈ ၵေႃႈၼႆ ၵူၼ်းႁဝ်းၼႆႉ ၸဝ်ႈမႃးၶီႈၵႄႈပိူၼ်ႈ ဢမ်ႇႁၼ်လီပိူၼ်ႈ။ မၼ်းမီးယၢင်ႇၼႆႉ မၼ်းၵေႃႈ မၼ်း ၶႃႈ ပေႃးဝႃႈမႃးတူၺ်းမိူဝ်ႈလဵဝ်ၼႆႉၵေႃႈ ပဵၼ်ၶၵ်ႉတွၼ်ႈတီႈတေတင်ႈလူင်ပွင်ၸိုင်ႈၼၼ်ႉၶႃႈၼေႃႈ။ ပေႃးမႃးတူၺ်းၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းၼႆႉ ဢၼ်လိူၵ်ႈတင်ႈမႃးၼႆႉ ဢၼ်လႆႈသဵင်ၼမ်ၵေႃႈ တေပဵၼ်ပႃႇတီႇၵၢဝ်ႈၵႆၼႆႉ ႁဵတ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ တႃႇတေၶဝ်ႈလိူၵ်ႈတင်ႈၵေႃႈ ႁႂ်ႈမီးသဵင် သဝ ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ လူင်ပွင်ၸိုင်ႈ တင်ႈလူင်ပွင်ၸိုင်ႈ ၼၼ်ႉၼေႃႈၶႃႈ ဝႃႈပႃႇတီႇဢၼ်ၼႆႉ ၸွင်ႇတေလႆႈလူင်ပွင်ၸိုင်ႈ ၸိူင်ႉၼင်ႇဝႃႈ ပႃႇတီႇဢၼ်ၼႆႉ ဢမ်ႇလႆႈပဵၼ်လူင်ပွင်ၸိုင်ႈႁေ ယဝ်ႉၵေႃႈ ဢၼ်ပဵၼ် ယၢင်ႇၵေႃႈ ႁူဝ်ၼႃႈၶဝ်ၼႆႉ ၺႃးဢဝ်တၢင်းၽိတ်း ယွၼ်ႉပိူဝ်ႈဝႃႈ မိူဝ်ႈလဵဝ်ၼႆႉၵေႃႈ မီးၵူၼ်းတီႈၸွႆႈတြႃးဝႆႉ သင်သေၼၼ်ႉၶႃႈၼေႃႈ။ မၢင်ၵေႃႉၵေႃႈ မႃးထတ်းသၢင်ဝႃႈ ဢူဝ်ႈ ပေႃးပဵၼ်ႁဵတ်းၼႆ တေမီးပၢင်ၼႄၵၢင်ၸႂ်လူင်မႃး ယွၼ်ႉပိူဝ်ႈဝႃႈ ၵူၼ်းမိူင်းၼႆႉ ၵမ်ႉထႅမ်ပႃႇတီႇၼႆႉ ႁႅင်းၼႃႇၼႆ။ ဢၼ်ၼႆႉပဵၼ်လႆႈ ၵွပ်ႈပိူဝ်ႈ လၢႆလၢႆၾၢႆႇၵေႃႈ လၢမ်းဝႆႉၸိူင်ႉၼႆ ပေႃးၶဝ်ၵေႃႈ တၵ်ႉတိူၼ်ၵၼ်ဝႆႉဝႃႈ ပေႃးဢမ်ႇၶႂ်ႈသုၵ်ႉသၵ်ႉ ၶႃႈ တၵ်းတေလႆႈယွမ်းႁပ်ႉဢၼ်ၵူၼ်းမိူင်း ၵၢင်ၸႂ်ၵူၼ်းမိူင်း။ ၶႃႈ။ ပေႃးဢမ်ႇယွမ်းႁပ်ႉၵၢင်ၸႂ်ၵူၼ်းမိူင်းၼႆ ၵူၼ်းမိူင်းၵေႃႈတေလုၵ်ႉမႃးတေႃႇသူႈၼၼ်ႉၼႃႇ။ ဢေႃႈၶႃႈ။ ၵွပ်ႈဝႃႈၵူၼ်းမိူင်းလိူၵ်ႈၶဝ်လူး။ ဢေႃႈ ဢၼ်ၼႆႉ ဢၼ်ပိူၼ်ႈ ဢၼ်ၵူၼ်း ဢၼ်ၶူးဝႃးဢႃႇၸၢၼ်ဝႃႈ လၢႆလၢႆၵေႃႉ ဢၼ်ၶဝ်ၼၼ်ႉ ဢၼ်ပိူၼ်ႈမႆႈၸႂ်ၵၼ်ၼေႃႈ။ ဢေႃႈၶႃႈ။ တေႁဵတ်းႁႂ်ႈမိူင်းထႆးမၼ်းသုၵ်ႉသၵ်ႉ။ ဢေႃႈ။ ႁဵတ်းသင်ၼႆ ဢၼ်ၶဝ် ဢၼ်ၸိူဝ်းၼၼ်ႉၵေႃႈ မိူၼ်ၵၼ်ၼႃႇ။ ႁဵတ်းသင် မိူဝ်ႈမၼ်းပႆႇမႃးလိူၵ်ႈတင်ႈ မိူဝ်ႈမၼ်းပႆႇၼႄၼမ်ႉၵတ်ႉမၼ်းၼႆႉ ႁဵတ်းသင် သုမ်ႇဝႃႈလႃႇ မၼ်းလီၸိူဝ်ႉ မၼ်းလွင်ႈႁုၼ်ႈဝႃႈ လွင်ႈသုၵ်ႉႁုၼ်ႈဝႃႈ ၸိူဝ်းၼၼ်ႉ မိူၼ်ၼင်ႇ ITV ၸိူဝ်းၼၼ်ႉ ပေႃးပိၵ်ႉမႃးပဵၼ် 17 ပီဢႃႉ 20 ပီဢႃႉ ၸင်ႇဝႃႈမၼ်းမီးႁုၼ်ႈ ၸိူဝ်းၼၼ်ႉ မၼ်းပဵၼ်ၵၢၼ်ယႃႉၵၼ်ၼၼ်ႉၼႃႇ။ ၵူၼ်းၼႆႉ ပိူၼ်ႈၼၼ်ႉၼႃႇ ပေႃးဝႃႈ တေလီမႃးၼႆႉ မၼ်းၵေႃႈမီးမႅင်းယႃႉမႅင်းၵဝ်းမႃးၼႃႇ ဢၼ်ပိူၼ်ႈၵေႃႈ ၶဝ်ၵေႃႈဝႃႈၸိူင်ႉၼႆၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႂ်ႈဢဝ်လၢႆးၸိူဝ်းၵႂႃႇဢဝ်ၼၼ်ႉၼႃႇ။ ပေႃးဝႃႈ ဢၢႆႈပၼ်ႁႃၼႆႉ ၸၢင်ႈၵိူတ်ႇမႃးတီႈဢၼ်ၼႆႉ ပေႃးဝႃႈဢမ်ႇယွမ်းႁပ်ႉၵၢင်ၸႂ်ၵူၼ်းမိူင်းၼႆ ၵူၼ်းမိူင်းၵေႃႈ တေလုၵ်ႉမႃးတေႃႇသူႈ။ ပေႃးတေႃႇသူႈၼႆ ၽႂ်လႆႈၼမ်ႉၸွမ်းၽွၼ်းလီလႃႇ။ ၽႂ်ဢႃႈ ၵေႃႉပဵၼ်တူဝ်ၵၢၼ်ၵမ်းၼႆႉ ၵေႃႉပဵၼ်ၵေႃႉဢၼ်သၢင်ႈပၼ်ႁႃၼႃႇ ပဵၼ်ၽႂ်လႃႇၼႆႉ ၼၼ်ႉတေပဵၼ်ၽူႈၸူတ်ႇ ၸူတ်ႇၵေႃႈၶိုဝ်း ဢၼ်ၼၼ်ႉၵေႃႈ ႁဝ်းဝႃႈပဵၼ် တီႈၶၼ်ၼၼ်ႉ ၽႂ် ၶႃႈ။ ဢၼ်ၼၼ်ႉ ၼႆႉမၼ်းတေလႆႈ ႁဝ်း ၵမ်းၼႆႉ ႁဝ်းဢမ်ႇမီးသုၼ်ႇၼၼ်ႉၵေႃႈ ႁဝ်းလႆႈႁဵၼ်းႁူႉ ၶႃႈ။ ႁဝ်းလႆႈယင်ႇဝႃႈ ဢၼ်လႂ်မၼ်းပဵၼ်ၸိူင်ႉႁိုဝ်။ ၶႃႈ။ ပေႃးယဝ်ႉၵေႃႈ ၵူၼ်းၼုမ်ႇၵူၼ်းတီႈၵမ်ႉထႅမ်ပႃႇတီႇၵၢဝ်ႈၵႆၼႆႉ ႁႂ်ႈပဵၼ် တေလႆႈဝႃႈ ၸိူင်ႉလုၵ်ႈႁဵၼ်းၵူၼ်းၼုမ်ႇႁဝ်း ၼႆႉ ၵူၼ်းၼုမ်ႇ မၼ်းမီး လုၵ်ႈႁဵၼ်းတၼ်းသွမ်ႇမႃးၼၼ်ႉ မၼ်းၸႂ်ႈလုၵ်ႈၵမ်ႈလုၵ်ႈႁဵၼ်းတၼ်းသွမ်ႇမႃး တေႃႇ ၼင်ႇၵူၼ်းဢႃႇယု 50-60 ၵေႃႈ ၶဝ်ႁၼ်ဝႃႈ ၶဝ်လိူၵ်ႈမႃးလၢႆပွၵ်ႈဢေႃႈ လိူၵ်ႈတင်ႈၼႆႉ ၵူၺ်းၵႃႈ မၼ်းလိူၵ်ႈၵေႃႈ ၵေႃႈယဝ်ႉၵႂႃႇၸိူင်ႉၼၼ် ၵူၺ်းဢမ်ႇလႆႈ ႁၼ်ဝၢၼ်ႈမိူင်းလီယင်ၶိုၼ်ႈမႃးၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၵဝ်လိူၵ်ႈၶဝ်ၼႆႉ မၼ်းၵေႃႈဝႃႈၸိူင်ႉၼၼ် ဢႃႇယု 60-70 ၸိူင်ႉၼၼ် မၼ်းၵေႃႈမီး ၵူၼ်းၵႂႃႇလိူၵ်ႈၼႆႉ ၵေႃႈမၼ်းၸႂ်ႈဝႃႈ ၸိုဝ်ႈမၼ်းၵေႃႈၼႃႇ ပႃႇတီႇၵူၼ်းၼုမ်ႇၼႃႇ။ ၵူၺ်းၵႃႈ ၼႂ်းၶဝ်ၼႆႉ ၵူၼ်းၼုမ်ႇႁဵတ်းၵၢၼ်ၼမ်သေၵူၼ်းၵႄႇ။ ၵူၼ်းၵႄႇၼႆႉ ယူႇတၢင်းလင်ႁႂ်ႈၵမ်ႉထႅမ်မၼ်း ဢွၵ်ႇၼႃႈ။ ၵမ်းၼႆႉ ဢၼ်ထႅင်ႈသုၼ်ႇၼၼ်ႉ ၵူၼ်းၵႄႇတင်း ဢဝ်တူဝ်ၶဝ်လူင်းဝႆႉလႄႈၵေႃႈ မိူၼ်ၼင်ႇဝႃႈၼၼ်ႉၼႃႇ ၵဝ်ႁၼ်တႃဝၼ်းၼၼ်ႉ တင်းသူဢႃႈ သူတေႁဵတ်းဢၼ်သူလၢတ်ႈမႃးၸိူင်ႉၼႆ ပေႃႇလသီႇၸိူင်ႉၼႆ လၵ်းၼမ်းသူၸိူင်ႉၼႆ မၼ်းပဵၼ်လႆႈ မၼ်းမိူၼ်ၸိူင်ႉၼၼ်ၼၼ်ႉ မိူၼ်ၸိူင်ႉ ၵၢၼ်ဢၼ်တီႈဝၢင်းဝႆႉၸိူင်ႉၼႆ ဢၼ်ဝႃႈမိူၼ်ၸိူင်ႉ ပေႃႇလသီႇၵေႃႈ လၵ်းၼမ်းၵေႃႈ ဢၼ်ဝႃႈ ပေႃးဢႃႇယု 60 ၶိုၼ်ႈ တေလႆႈငိုၼ်းလိူၼ် ၼႆႉ ပေႃးဢႃႇယု ၵိူတ်ႇမႃး တေႃႇထိုင် 6 ပီၼႆႉ တေလႆႈငိုၼ်းၵမ်ႉထႅမ်ၼႆႉ မိူင်းပိူၼ်ႈၼႆႉ ပိူၼ်ႈပဵၼ်မႃးလႃႈ။ ၵူၺ်းၵႃႈ မိူင်းပိူၼ်ႈၼႆႉ ၶဝ်ၵေႃႈၵဵပ်းၶွၼ်ႇၵၼ်ၼမ်ဢႃႈ လၢႆပိူဝ်ႇသႅၼ်ႉယူႇ။ ၵူၺ်းၵႃႈ ၶဝ်ဢဝ်မႃးလဵင်ႉၵၼ် မိူဝ်ႈထဝ်ႈၼၼ်ႉၼႃႇ။ ၵူၼ်းၵေႃႈလႆႈ ၵူၼ်းမိူၼ်မိူင်းႁဝ်းၼႆႉ ပေႃးထဝ်ႈမႃး ဢမ်ႇမီးၽႂ်လဵင်ႉဢႃႈ။ ၵွပ်ႈပိူဝ်ႈ လူင်ပွင်ၸိုင်ႈႁဝ်း ႁဝ်းၵေႃႈဢမ်ႇၸၢႆႇၶွၼ်ႇပၼ်လူင်ပွင်ၸိုင်ႈဢႃႈ။ လူင်ပွင်ၸိုင်ႈၵေႃႈ ဢမ်ႇၸၢင်ႈဢဝ်ငိုၼ်းတီႈလႂ်မႃးလဵင်ႉႁဝ်းဢႃႈ။ ၵွပ်ႈပိူဝ်ႈ ဢၼ်လၢႆးၶဝ်ၾင်ဝႆႉ ၶဝ်ဢၢၼ်းဝႆႉၼႆႉ ႁႂ်ႈမၼ်းပဵၼ်မိူၼ်ၸိူင်ႉမိူင်းၼွၵ်ႈၼၼ်ႉၼႃႇ။ ၵေႃႈ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း တီႈမိူင်းထႆးၵေႃႈ မိူဝ်ႈလဵဝ်ၵေႃႈ တေလႆႈဝႃႈ ပဵၼ်လွင်ႈတီႈႁဝ်းၶႃႈ ႁွတ်ႉႁွတ်ႉမႂ်ႇမႂ်ႇၵွၼ်ႇၼေႃႈ။ ဢေႃႈ တေသိုပ်ႇပဵၼ်ၸိူင်ႉႁိုဝ်ၵေႃႈ ႁဝ်းၶႃႈ ပႂ်ႉသိုပ်ႇတူၺ်းၵႂႃႇၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ မိူဝ်ႈလဵဝ် ၶၢဝ်းယၢမ်းႁဝ်းၶႃႈၼႆႉၵေႃႈ ထိုင်မႃး 10 မူင်းပၢႆ 50 မိၼိတ်ႉယဝ်ႉၶႃႈၼႃႇ။ လိူဝ်ၶၢဝ်းယၢမ်းယူႇထႅင်ႈ 10 မိၼိတ်ႉၼႆၶႃႈ။ ဝၼ်းလုၵ်ႉၽိုၼ်ႉ ဢဝ်ၶိုၼ်းမိူင်းတႆးၼႆႉၵေႃႈ ၸမ်ထိုင်မႃးၼႃႇယဝ်ႉၶႃႈၼေႃႈ။ ၵဵဝ်ႇၵပ်းပႃးလွင်ႈၼႆႉ ႁၼ်ထိုင်လႄႈ ၶႂ်ႈလၢတ်ႈၸိူင်ႉႁိုဝ်ၽွင်ႈၶႃႈ။ ပေႃးတီႈတႄႉၼႆႉ ႁဝ်းၶႃႈၵေႃႈ ၼိုင်ႈၼႆႉ တီႈတႄႉၼႆႉ ဝၼ်းလုၵ်ႉၽိုၼ်ႉၼႆႉ မၼ်းၵေႃႈပဵၼ် ပေႃးဝႃႈ ဝၢၼ်ႈမိူင်းၵတ်းယဵၼ် ဝၢၼ်ႈမိူင်းၵွၼ်းၶေႃၼႆႉ မၼ်းၵေႃႈပဵၼ်ဝၼ်းတပ်ႉသိုၵ်းၵၼ်ၼႃႇၼေႃႈ။ ဢေႃႈၶႃႈ။ ပဵၼ်ဝၼ်း တေမႃးပဵၼ်ဝၼ်းတပ်ႉသိုၵ်းၼႃႇ။ ၵူၺ်းႁဝ်းမႃးတူၺ်းၶိုၼ်းဝႃႈ တႃႇတေ ၵွၼ်ႇ ဢွၼ်တၢင်းဢွၼ်ၼႃႈ တေၵိူတ်ႇမႃးပဵၼ်ဝၼ်းလုၵ်ႉၽိုၼ်ႉၼႆႉ မၼ်းၵွပ်ႈသင်လႄႈ မၼ်းၵိူတ်ႇၶိုၼ်ႈမႃးၼႃႇ။ ၶႃႈ။ ႁဝ်း ႁဝ်းမီးၶေႃႈၵိၼ်ၵႅၼ်ႇၼၼ်ႉ တင်းမၢၼ်ႈဝႃႈ ပေႃးထိုင် 10 ပီ ႁဝ်းယူႇႁူမ်ႈၵၼ် 10 ပီ ပေႃးထိုင် 10 ပီၵေႃႈ ၶႂ်ႈလႆႈၽၢတ်ႇဢွၵ်ႇ ၶိုင်ၽႂ်မၼ်း ၼႃႇ ဢၼ်ၶေႃႈတႅပ်းတတ်းဢၼ်ၼၼ်ႉ ၶေႃႈလႆႈၸႂ်ဢၼ်ၼၼ်ႉ မၢၼ်ႈၼႆႉ ပေႃးထိုင်မႃးၵေႃႈ တင်ႈတႄႇ 1947 ၼႃႇ လႆႈၵွၼ်းၶေႃၼႆႉ 1948 ၼႃႇ ႁဝ်းဢုပ်ႇၵၼ်ၼႂ်းသၼ်ၶေႃႈၵိၼ်ၵႅၼ်ႇႁဝ်း ၼႆႉပဵၼ် 1947 ၵေႃႈမႃးထိုင် 57 ၼႆႉ မၼ်း ငဝ်းလၢႆးမၼ်း ႁၼ်ဢိတ်းၵႂႃႇလင် လွင်ႈတႃႇမၢၼ်ႈတေမႃးပၼ်ႁဝ်းၽၢတ်ႇဢွၵ်ႇၼႃႇ။ ဢေႃႈ ယဝ်ႉၵေႃႈ လွင်ႈၽၢတ်ႇဢွၵ်ႇၼႆႉၵေႃႈ သမ်ႉဢမ်ႇလႆႈႁဵတ်း ဢမ်ႇလႆႈလူင်းလၢႆးမိုဝ်းပႃး ဢမ်ႇလႆႈဢဝ်လူင်းသႂ်ႇပႃးၼႂ်း လိၵ်ႈၶေႃႈမၢႆပၢင်လူင် ဢၼ်မီးၵဝ်ႈၶေႃႈၼၼ်ႉၵူၺ်းၼေႃႈ။ ဢၼ်ၼၼ်ႉလၢတ်ႈထိုင် ၼႂ်းၵဝ်ႈၶေႃႈၼၼ်ႉ လၢတ်ႈထိုင်လွင်ႈ ၼႃႈတီႈလႄႈ ပုၼ်ႈၽွၼ်းဝႃႈ လွင်ႈ သုၼ်ႇလႆႈ ၼႃႈၵၢၼ်ဝႃႈ ၸိူဝ်းၼၼ်ႉ မၼ်းမွၵ်ႈၵၼ်ၼၼ်ႉၵၼ်ၼႃႇ။ ၵူၺ်းၵႃႈ ဢၼ်ၼႆႉ ဢွင်ႇသၢၼ်းမၼ်း သမ်ႉဢဝ်ၵႂႃႇသႂ်ႇဝႆႉၼႂ်း ပိုင်ၸိုင်ႈမိူင်း ၼေႃႈ ၼႂ်းမၢတ်ႈတႃ 201 202 203 204 ၸိူဝ်းၼႆႉ။ ၵေႃႈၼႆ တႃႇတေဢဝ်ၸိူဝ်းၼၼ်ႉၼႆႉ မၼ်းၵေႃႈ မၼ်းမီးၶၵ်ႉတွၼ်ႈၼမ်လႃႇ။ ၵေႃႈၼႆ ပေႃးဝႃႈမႃးၸိူင်ႉၼၼ်ၼႆ ၵေႃႈမႃးႁဵတ်းၵႂႃႇပၢၵ်ႇ ၾၢႆႇၼိုင်ႈၵေႃႈ မၢၼ်ႈၵေႃႈ ၽွင်းၼၼ်ႉ မၢၼ်ႈၵေႃႈ ယွၼ်းႁႂ်ႈၸဝ်ႈၾႃႉ ဝၢင်းဢမ်းၼၢတ်ႈ ပေႃးဝႃႈတေပဵၼ်ၽွင်းတႅၼ်း တေပဵၼ်ၽူႈတႅၼ်း။ ၶႃႈ။ ၵမ်းၼႆႉ ပေႃးပဵၼ်ၽူႈတႅၼ်းၼႆ မၼ်းၽဵင်ႇပဵင်းၵၼ်ၼႃႇ။ ပေႃးဝႃႈ ပဵၼ်ၸဝ်ႈၾႃႉၼႆၼႃႇ မၼ်းတေထတ်းသၢင်ၵၼ်ၼႂ်းသၽႃးဝႃႈၸိူင်ႉၼၼ် မၼ်းၵေႃႈတေမီးလွင်ႈထတ်းသၢင်ၵၼ်ၼႆ ၶဝ်ၵေႃႈႁႂ်ႈၸၼ်ပဵင်းၵၼ်ၼႆ။ ပေႃးဝႃႈယုမ်ႇၵႂၢမ်းမၢၼ်ႈၼႆ ၵူၼ်းမိူင်းၼႆႉ ဢမ်ႇယုမ်ႇ လႄႈ ၶဝ်ႁဵတ်းပၢင်ၵုမ်ၵၼ် တီႈသီႇပေႃႉၵေႃႈ ၵႂႃႇသၢၼ်ၶတ်းတီႈလႃႈသဵဝ်ႈ ၵႂႃႇပိုတ်ႇၼႄၵၢင်ၸႂ်တီႈလႃႈသဵဝ်ႈ ၵူၼ်းမိုၼ်ႇပၢႆၼၼ်ႉၼႃႇ။ လွင်ႈဝႃႈ ယႃႇပေႁႂ်ႈၸဝ်ႈၾႃႉ ဝၢင်းဢမ်းၼၢတ်ႈ ၽွင်းၼႆႉ ပေႃးၸဝ်ႈၾႃႉ ပဵၼ်ၽူႈဢွၼ်ႁူဝ် ပေႃးၸဝ်ႈၾႃႉဝၢင်းဢမ်းၼၢတ်ႈၼႆ ႁဝ်းဢမ်ႇမီးသင်တေႃႇသူႈလႆႈယဝ်ႉ။ ဢၼ်ႁူဝ်ပဵင်းၶဝ်ၼႆၼၼ်ႉၼႃႇ ၵူၼ်းမိူင်းတုၵ်းယွၼ်းၸိူင်ႉၼၼ်။ ၼႂ်း 1957 ၼၼ်ႉၵူၺ်း တေႃႈၼၼ်ႉမႃးၵေႃႈ မၼ်းၵေႃႈမႃးလၢမ်းမႃးထႅင်ႈ ပၢင်ၵုမ်သီႇပေႃႉမိူင်းယႂ်ႇၼႆၵၼ်မႃး တီႈမိူင်းယႂ်ႇၼၼ်ႉၵေႃႈ မႃးဢဝ်လွင်ႈလိၵ်ႈလၢႆးၽိင်ႈငႄႈၵေႃႈ ပဵၼ်ၼႃႈတိူဝ်ႉၵေႃႈ ႁဵတ်းပၢင်ၵုမ်ဝႃႈ တႃႇတေဢဝ်မိူင်း ၽၢတ်ႇဢွၵ်ႇၸႂ်ႉႁဝ်း တေႁဵတ်းႁိုဝ်ၼႆ မၼ်းမႃးဢုပ်ႇၵၼ်လွင်ႈၼႆႉၼႃႇ။ ၵမ်းၼႆႉ ထႅင်ႈဢၼ်ၵေႃႈ တပ်ႉသိုၵ်းၵေႃႈ မႃးတဵမ်ၼႂ်းမိူင်းတႆးယဝ်ႉ၊ တပ်ႉသိုၵ်းမၢၼ်ႈၵေႃႈ မႃးတဵမ်ၼႂ်းမိူင်းတႆးယဝ်ႉ တေႁဵတ်းႁိုဝ်ၼႆ မႃးဝၢင်းၽႅၼ်ၵၼ်။ ၽွင်းၼၼ်ႉ ၸဝ်ႈၼွႆႉၼႆႉ ၸဝ်ႈသေႃးယၼ်ႇတႃႉ၊ သေႃးယၼ်ႇတႃႉၼႆႉ ပဵၼ်ၶိူဝ်းမိူင်းဝၼ်းၼႃႇ၊ ၶိူဝ်းၸဝ်ႈၾႃႉမိူင်းဝၼ်း။ မၼ်းၵေႃႈပဵၼ် ၶုၼ်သိုၵ်းၵၼ်လႄႈ လူင်းမႃး မၼ်းလူင်းမႃးၵေႃႈလႆႈ မႃးယူႇဝၢၼ်ႈ ပေႃးမႃးယူႇဝၢၼ်ႈမေႃႈၼႆ မၼ်းၸဝ်ႈၵေႃႈမီးၸႂ်ႁၵ်ႉသိူဝ်းၸၢတ်ႈၼႆ မၼ်းၵေႃႈလႆႈၵႂႃႇမႃးၶဝ်ႈပၢင်ၵုမ်ၸွမ်းမိူဝ်ႈ 1957 ၼၼ်ႉ။ ဢေႃႈ ပေႃးမႃးၶဝ်ႈပၢင်ၵုမ်ဝႃႈၼႆ ပေႃးဝႃႈ ဢူဝ်ႈ ပေႃးၶဝ်ၵေႃႈမီးလွင်ႈတႃႇတေ ၸတ်းၶိုင် ၵမ်ႇၸတႃႇၶွင်တႆးႁဝ်းၶိုၼ်းၼၼ်ႉ ႁဝ်းလူဝ်ႇၶႅၼ်းဢဝ်ယဝ်ႉၼႆ ႁဝ်းပႂ်ႉ လဵဝ်ၵေႃႈ ပႂ်ႉ 10 ပီၼႆႉ မၼ်းပဵၼ်ယဝ်ႉၼႃႇ တႄႉလဵဝ်ၵေႃႈ 10 ပီၶဝ်ႈမႃးၼႃႇ ပႆႇႁၼ်ၼႄၽၢင်ႁၢင်ႈသင်မႃးၼႆ။ ၵမ်းၼႆႉ ပေႃးယဝ်ႉၼႆ မၼ်းၸဝ်ႈၵေႃႈ ၸင်ႇမႃး လူင်းမႃးၵဵင်းတုင်ဢႃႈ မႃးႁႃၸဝ်ႈၼွႆႉ မႃးဢုပ်ႇတင်းၸဝ်ႈၼွႆႉ မႃးပိုၵ်းသႃတင်းၸဝ်ႈၼွႆႉ။ ၸဝ်ႈၼွႆႉႁၼ်လီ တႃႇတေႁဵတ်း တႃႇတေ ပေႃးႁဝ်းဢမ်ႇမီးတပ်ႉသိုၵ်းၼႆ ႁဝ်းဢမ်ႇၸၢင်ႈတေၵႅတ်ႇၶႄမိူင်းႁဝ်းလႆႈယဝ်ႉ ၼႆၼၼ်ႉၼႃႇ။ မၼ်းၵေႃႈမႃးလၢတ်ႈၼႄၸဝ်ႈၼွႆႉၵဵင်းတုင် ၸဝ်ႈၾႃႉၸၢႆးလူင် မႃးလၢတ်ႈၼႄၸဝ်ႈၾႃႉၸၢႆးလူင်။ ပေႃးၸဝ်ႈၾႃႉၸၢႆးလူင် ဢူဝ်ႈ ပေႃးၼၼ်ၵေႃႈလီဢႃႈ ၼုမ်ႇသိုၵ်းႁၢၼ်ၼႆႉ ၼုမ်ႇသိုၵ်းႁၢၼ်ၵဵင်းတုင်ဝႃႈ တပ်ႉသိုၵ်းၼုမ်ႇသိုၵ်းႁၢၼ်ၼႆႉ မီးဝႆႉယဝ်ႉ ၶွင်ၵဵင်းတုင်ၼႆႉ ဢၼ်ၸဝ်ႈၶုၼ်သိုၵ်း ဢွၼ်ႁူဝ်ၼႆႉ ၵမ်းၼႆႉ ၸင်ႇဝႃႈ ႁႂ်ႈၸဝ်ႈၶုၼ်သိုၵ်းၼႆႉ ဢဝ်မွပ်ႈၸိုဝ်ႈၼႆႉပၼ်ၸဝ်ႈၼွႆႉ ယဝ်ႉၵေႃႈ တၢင်ႇၸိုဝ်ႈ သေႃးယၼ်ႇတႃႉၼႆႉ ပဵၼ်ၸဝ်ႈၼွႆႉ မၼ်းပဵၼ် မိူၼ်ၼင်ႇ ၶိူဝ်းၸဝ်ႈၾႃႉၵဵင်းတုင်ၼႆၼၼ်ႉ ပေႃးၸိူင်ႉၼၼ်ၼႆ ၵၢၼ်သူၼ်းတုမ်ၼႆႉ မၼ်းတေသုင်ၶိုၼ်ႈ ၵူၼ်းမိူင်းၵေႃႈတေယွမ်းႁပ်ႉၼႃႇ။ ပေႃးၵူၼ်းထမ်းလႃးၼႆႉ ပိူၼ်ႈၵေႃႈတေဢမ်ႇပေႃးယွမ်းႁပ်ႉၼႃႇ သင်ဢဝ်ၸိုဝ်ႈ မွပ်ႈပၼ်ၸိုဝ်ႈၸဝ်ႈၼွႆႉၼႆလႄႈ ၸဝ်ႈၾႃႉၶုၼ်သိုၵ်းၼၼ်ႉ ၸင်ႇလႆႈဢဝ်ႁႂ်ႈသူင်ႇၵႂႃႇ ၵႂႃႇဢုပ်ႇတၢင်းယၢင်း ၼႆႉ မႃးဢုပ်ႇၵၼ်တၢင်းယၢင်း။ ပေႃးမႃးဢုပ်ႇတၢင်းယၢင်းၵေႃႈၼႆ မၼ်း ဝၢႆးၼၼ်ႉမႃး မၼ်းၵေႃႈ ၸဝ်ႈၾႃႉၶုၼ်သိုၵ်း ဝၢႆးႁူႉဝႃႈ ပၼ်ႁႅင်းၵမ်ႉထႅမ်ပၼ်ၸဝ်ႈၼွႆႉ ႁႂ်ႈၵေႃႇတင်ႈတပ်ႉသိုၵ်း ဢဝ်တပ်ႉသိုၵ်း ၸိုဝ်ႈတပ်ႉသိုၵ်းၶွင်ၵဵင်းတုင်ၼႆႉ ၼုမ်ႇသိုၵ်းႁၢၼ်ၼႆႉ ၵႂႃႇၸႂ်ႉၼႆၼႃႇ မၢၼ်ႈၵေႃႈၺွပ်းၸဝ်ႈၶုၼ်သိုၵ်း။ ပေႃးၺွပ်းၸဝ်ႈၾႃႉၶုၼ်သိုၵ်းၼႆ ၵမ်းၼႆႉ လူင်ပွင်ၸိုင်ႈမိူင်းတႆးၵေႃႈ တုၵ်းယွၼ်းၶိုၼ်း ႁႂ်ႈပွႆႇပၼ်။ ၵမ်းၼႆႉ ၶဝ်ၵေႃႈပွႆႇ။ ပေႃးပွႆႇ ၸဝ်ႈၾႃႉၶုၼ်သိုၵ်းၵေႃႈ ပၢႆႈမႃးယူႇမိူင်းထႆးဢႃႈ။ ဝၢႆးၸဝ်ႈၼွႆႉၵေႃႈ ၶဝ်ႈမႃးမိူင်းၾၢင် ၶဝ်ႈမႃးမိူင်းၾၢင်ၵေႃႈ မႃးႁူပ်ႉၵၼ်တင်း ပေႃႈလဵင်ႉၵုင်ႇၼႃႉ ပေႃႈလဵင်ႉၸိၵ်းတႃႉ ၶဝ်ၼႆႉပဵၼ်ပေႃႈၵႃႉ ၶႃႈ သိုဝ်ႉၶူဝ်းတင်းၶွင်တင်းဢီႈသင်ၼႃႇ မႃးပဵၼ်ပေႃႈၵႃႉၼႆ ပေႃး ၵမ်းၼႆႉ မိူဝ်ႈမၼ်းၶဝ်မႃးဢုပ်ႇၵၼ်ၵေႃႈ လႆႈၸႂ်ၵၼ်။ ပေႃးလႆႈၸႂ်ၼႆ ၵမ်းၼႆႉ ဢၢႆႈပေႃႈလဵင်ႉၸိၵ်းတႃႉၼႆႉ ပေႃႈလဵင်ႉၵုင်ႇၼႃႉ တင်းပေႃႈလဵင်ႉၸိၵ်းတႃႉ ၸင်ႇပႃးမၼ်းၵႂႃႇမိူင်းမႄႈၵႅၼ်ႇ ၵႂႃႇထူပ်းၸဝ်ႈၾႃႉ လုၵ်ႉတီႈမႄႈၵႅၼ်ႇၼႆႉ ၵႂႃႇ ဢဝ်ပေႃႈလဵင်ႉၵုင်ႇၼႃႉ တင်းၸဝ်ႈၼွႆႉၼႆႉ ၸဝ်ႈပေႃႈလဵင်ႉၸိၵ်းတႃႉၼႆႉ ပဵၼ်ၵူၼ်းမႄႈၵႅၼ်ႇၼၼ်ႉၼႃႇ မႃးၺႃးမိူင်းၾၢင်ၵၼ် ပႃးၵၼ်ၵႂႃႇမိူင်းပၼ်ႇ ၵႂႃႇႁႃၸဝ်ႈၾႃႉမိူင်းပၼ်ႇ။ ပေႃးၵႂႃႇႁႃၸဝ်ႈၾႃႉမိူင်းပၼ်ႇ လၢတ်ႈၼႄၸဝ်ႈၾႃႉမိူင်းပၼ်ႇ ၸဝ်ႈၾႃႉမိူင်းပၼ်ႇၵေႃႈ ၵမ်ႉထႅမ်ႁၼ်လီ ယဝ်ႉၵေႃႈ ဢဝ်ပလိၵ်ႈ ႁူမ်ႇလူမ်ႈၸဝ်ႈၾႃႉၼႆႉ မႃးပၼ်ၸဝ်ႈၼွႆႉ။ ၵေႃႈ ပေႃးဝႃႈမၼ်းလႆႈ ၼႂ်းၽွင်းၼၼ်ႉၼႆႉ ပေႃးဝႃႈႁႃၵူၼ်းလႆႈ ႁွမ်ၵူၼ်းလႆႈ 31 ၵေႃႉၼႆႉ ၵေႃႈၶၢမ်ႈမႃး ၽၢႆႇၼႂ်းၶူင်းၶိုၼ်း ၽၢႆႇၶူင်း ၵေႃႈမႃးတင်ႈ မႃးၸတ်းႁဵတ်းပၢင် ၵိၼ်ၼမ်ႉသၸ်ႉၸႃႇၵၼ် ၼုမ်ႇသိုၵ်းႁၢၼ် ႁဵတ်းၵၢၼ်ဢဝ်မိူင်းတႆးၵွၼ်းၶေႃၼႆႉ တင်ႈၸိုဝ်ႈၵၼ်ၼႆႉ ၵေႃႈမႃးၵိၼ်ၼမ်ႉသၸ်ႉၸႃႇၵၼ်တီႈၼၼ်ႈ 31 ၵေႃႉ တႄႇဢဝ်ၵၼ်ၼၼ်ႉၼႆႉၵေႃႈ ၸင်ႇပဵၼ်မႃး ၵၢၼ်လုၵ်ႉၽိုၼ်ႉ တင်ႈတႄႇဝၼ်းထီႉ 21 လိူၼ်မေႇ 1958 ၼေႃႈ မႃး ၶဝ်ႈမႃးပီၼႆႉၵေႃႈ 65 ပီ။ ၼႂ်း 65 ပီၼႆႉ ႁဝ်းႁၼ် လွင်ႈၶိုပ်ႈၼႃႈ ၸိူင်ႉႁိုဝ်ၼႆႉ ႁဝ်းလႆႈႁၼ်မႃး တင်ႈတႄႇ ဢၼ်မိူၼ်ၸိူင်ႉဝႃႈၼၼ်ႉၼႃႇ ပေႃးမႃးတူၺ်းတၢင်းၵၢၼ်မိူင်း မိူင်းပိူၼ်ႈၼႆႉ တၢင်းၵၢၼ်မိူင်း မိူင်းႁဝ်း တင်ႈတႄႇၼၼ်ႉမႃး ႁဝ်း ဢဝ်ၵၼ်ဝႃႈပႃးၵၼ်ပဵၼ် ႁူမ်ႈႁူမ်ႈၵၼ်လႆႈၼႆႉ 1958 1959 ၸမ်သဵင်ႈမႃးၵေႃႈ ႁဝ်းၵေႃႈတႅၵ်ႇၵၼ်။ ပေႃးတႅၵ်ႇၵၼ် ႁဝ်းဢမ်ႇမီးလၵ်းၵဵၼ် ႁဝ်းဢမ်ႇမီးပေႃႇလသီႇ ႁဝ်းဢမ်ႇမီးလၵ်းၼမ်းဢၼ်မၼ်ႈၵႅၼ်ႇ။ ၵွပ်ႈၼႆ ပေႃးမႃးတူၺ်းဢၼ်လူင်ပွင်ၸိုင်ႈ ဢၼ်ၶဝ်တေႁူမ်ႈၵၼ်ၶွင်ထႆး မိူဝ်ႈၼႆႉၵွၼ်ႇၼေႃႈ ယၢမ်းၼႆႉၵွၼ်ႇ ၶဝ်တေႁူမ်ႈၵၼ်ၸတ်းလူင်ပွင်ၸိုင်ႈ ၶဝ်တေလူင်းလၢႆးမိုဝ်း MoU ၼႆႉ ပေႃးၸိူင်ႉၼၼ် လွင်ႈမၼ်း ၵိုမ်းမၼ်းတေမီးၼႃႇ။ ၶႃႈ ၵမ်းၼႆႉ ႁဝ်းၼႆႉ မၼ်းမႃးလၢႆတီႈ မီးတီႈၸႂ်ႁၵ်ႉၸိူဝ်ႉၸၢတ်ႈလႄႈ ၶဝ်ႈထိူၼ်ႇမႃး တင်းလုၵ်ႈႁဵၼ်း တင်းၵူၼ်းမိူင်း ၽူႈၶတ်းၶၢၼ် ၽူႈၵၢင်ႉ မိူၼ်ၸိူင်ႉၵမ်ႈၼမ် ဢၼ်မိူၼ်ၸိူင်ႉၼႂ်းမိူင်းပၼ်ႇၼၼ်ႉ ပဵၼ်ၵူၼ်းၸဝ်ႈၾႃႉ ပဵၼ်ပလိၵ်ႈၸဝ်ႈၾႃႉ တင်းၼမ်ၼၼ်ႉၼႃႇ မႃးၼၼ်ႉ လၢႆဝႃႈ ၵမ်ႈၼမ်ပဵၼ်ၵူၼ်းမိူင်းပၼ်ႇ မၼ်းၸဝ်ႈၼွႆႉ လႆႈမႃးတီႈၼၼ်ႈ ယဝ်ႉၵေႃႈ မီးၵွင်ႈၸဵတ်းလဝ်းၼႃႇ မႃး ပေႃးမႃး ၶိုၼ်ႈမႃးတၢင်းပၢင်တွင်း ဝၢႆးမႃးၵေႃႈ တင်ႈတပ်ႉ မႃးတင်ႈတပ်ႉတီႈ လၢႆၶၢင် ၸိူင်ႉၼၼ်မႃး ႁဝ်းၵေႃႈ တေမႃး ပေႃးဝႃႈၼၼ်ၼႆၵေႃႈ မၼ်းၵေႃႈ ၸဝ်ႈ ပေႃႈထဝ်ႈထူဝ်ႉၶဝ် ယၢင်ႇၸိူင်ႉၼႆၵေႃႈ မႃးယူႇတၢင်းမွၵ်ႇသၢမ်ၸိူင်ႉၼႆ မႃးၼမ်ႉယွၼ်းၸိူင်ႉၼႆ ၵေႃႈ ၸဝ်ႈမႄႈၼၢင်းႁိူၼ်းၶမ်းၵေႃႈ ဢွၵ်ႇမႃးၵေႃႈ မႃးၶိုၼ်းၶွတ်ႇၽွတ်ႈတင်ႈပဵၼ် ဢဝ်ၸဝ်ႈငႃးၸုမ်းၵဵင်းတုင်လႄႈ ၵူဝ်းၵၢင်ႉၼႃႇ ယဝ်ႉၵေႃႈ လုၵ်ႈႁဵၼ်းၸၼ်ႉၸွမ် တေႃႇ ယဝ်ႉမႃးပဵၼ် SSPP SSA မႃးပဵၼ် SSA ၼၼ်ႉ SSP ပႆႇၸႂ်ႈ SSPP ၼၼ်ႉ မၼ်းပဵၼ်မႃးတင်ႈပႃႇတီႇ တပ်ႉသိုၵ်းၼႆႉ မၼ်းဝၢႆးလင်ၼႆႉ ၶဝ်ဝႃႈ တေမၼ်းမႃးပဵၼ်တပ်ႉသိုၵ်းၸိုင်ႈတႆးမႃးၼႆႉ ၼေႃႈ မႃးၶိုၼ်းမႃးတင်ႈၵၼ်ၼၼ်ႉ ၵမ်းၼႆႉ တင်ႈဝၢႆးၼႆႉမႃးၵေႃႈ ၸွမ်ၵၢင်ႉၶမ်းၵေႃႈ ၶိုၼ်ႈမႃးတၢင်းပွတ်းဢွၵ်ႇၼႆႉ ၼေႃႈ ၶဝ်ဝႃႈ ၼႂ်း ႁဝ်းမႃးလဵပ်ႈႁဵၼ်းတူၺ်း ၵၢၼ်ၽွမ်ႉႁူမ်ႈ မၼ်းမႃးတူၺ်းၼႆႉ မၼ်းပိူင်လူင်မၼ်း ႁဝ်းပဵၼ်လွင်ႈၽွမ်ႉႁူမ်ႈ ဢၼ်ႁဝ်းၶၢတ်ႇၼၼ်ႉ ပေႃးမႃးတူၺ်း ၵမ်းၼႆႉ ၵၢၼ်လိူၵ်ႈတင်ႈမိူင်းထႆးဢၼ်ၼၼ်ႉ လွင်ႈၽွမ်ႉႁူမ်ႈၶဝ်ပဵၼ်ႁိုဝ် ဢၼ်တႅၵ်ႇ မီးဢမ်ႇၸႂ်ႈတႅၵ်ႇဢႃႈ တႄႉလွင်ႈၽွမ်ႉႁူမ်ႈၼႆႉ သဵင်ၵူၼ်းမိူင်းၼႆႉပဵၼ်ယႂ်ႇၼၼ်ႉၼႃႇ သဵင်ၵူၼ်းမိူင်းၼႆႉပဵၼ်ယႂ်ႇ ပေႃးဝႃႈၽႂ်မႃး ဢမ်ႇယွမ်းႁပ်ႉဝႃႈ သဵင်ၵူၼ်းမိူင်းလိူၵ်ႈတင်ႈမႃး 14 လၢၼ်ႉၼႆႉ ၵၢဝ်ႇၵႆၼႃႇ 14 လၢၼ်ႉၼႆႉ ၵူၼ်းမိူင်းၵေႃႈ တေလုၵ်ႉမႃး လူင်းထၼူၼ် ဝႃႈၼႃႇ လူင်းၵူၼ်းတၢင်းၵေႃႈ သၢၼ်ၶတ်း ဢၼ်ၼႆႉပဵၼ်ထမ်ႇမတႃႇၼႃႇ။ ႁဝ်းၼႆႉ မၼ်းမီးၵႂႃႇ ၵူၼ်းမိူင်းႁဝ်းၼႆႉ မီးႁႅင်းမွၵ်ႈၵႃႈၼၼ်ႉၼႃႇ မီးႁႅင်းမွၵ်ႈၵႃႈၼၼ်ႉၼႃႇ လၢႆဝႃႈ လၢႆၸုမ်းသိုၵ်း ၵူႈၸုမ်းၸုမ်းၵေႃႈ မႃးပေႉၵိၼ်ၵူၼ်းမိူင်း မႃးၵဵပ်းၶဝ်ႈၵဵပ်းၼမ်ႉၵူၺ်းဢမ်ႇၵႃး ထၢင်ႇတႂ်ႈထၢင်ႇၼိူဝ် မတ်ႉပေႃႉထုပ်ႉ ႁဵတ်းၵႃႈပဵၼ်ၸိူင်ႉၼႆ။ ဢၼ်ၼၼ်ႉ မၼ်းပိူင်ႈၵၼ်တင်း ပေႃႇလသီႇ လၵ်းၼမ်းမၼ်း ဢၼ်မိူဝ်ႈၸဝ်ႈၼွႆႉ ၶတ်းၸႂ်မႃး ၸဝ်ႈၾႃႉၵဵင်းတုင်ၶဝ် ၸဝ်ႈၾႃႉမိူင်းပၼ်ႇၶဝ် တင်ႈၸႂ်တင်ႈၶေႃးလႄႈ ၶတ်းၸႂ်မႃးၼႆႉ မၼ်းမႃးပဵၼ်ၸိူင်ႉၼၼ်။ ဝၢႆးမႃးၼႆႉ ၵၢၼ်ယူႇၼႂ်းထိူၼ်ႇၼႆႉ မၼ်းပဵၼ်ၶုၼ်ၼႂ်းထိူၼ်ႇၶဝ်ၼႆႉ မၼ်းဢမ်ႇႁၼ်ၵူၼ်းမိူင်းဢေႃႈ ဢမ်ႇႁၼ်ႁူဝ်ၵူၼ်းမိူင်းဢေႃႈ။ ပေႃးဢမ်ႇႁၼ်ႁူဝ်ၵူၼ်းမိူင်းၼႆ ၵူၼ်း မိူဝ်ႈၵူႈပွၵ်ႈၼႆႉ လႆႈၵဵပ်းၵိၼ်ၵူၼ်းမိူင်းၼႃႇ တေႃႈလဵဝ်ၵေႃႈ ၵဵပ်းၵိၼ်ယူႇ။ မၢင်ၸုမ်းၵေႃႈ ဢမ်ႇၵဵပ်းၵိၼ်ၼႆၵေႃႈ ၵူၼ်းမိူင်းၼႆႉ ဢမ်ႇမီးသုၼ်ႇ မီးသဵင် ၸၢင်ႈတၵ်ႉလႆႈၵႂႃႇၼေႃႈ။ မိူင်းဢၼ်ယူႇတႂ်ႈႁွၵ်ႇ တႂ်ႈလၢပ်ႇ တႂ်ႈပၢႆၵွင်ႈၸိူဝ်းၼႆႉ ၵမ်ႈၼမ်ၼႆႉ ပွင်ႇဝႃႈ ဢၼ်ပဵၼ်မိူင်းယူႇတႂ်ႈၸဝ်ႈဢမ်းၼၢတ်ႈၼၼ်ႉၼႃႇ။ ဢဝ်ၸိူင်ႉၼၼ်ၼႆႉ ၵမ်းၼႆႉ ၵၢၼ်ဢၼ် ဝၼ်းလုၵ်ႉၽိုၼ်ႉႁဝ်းၼႆႉ ဢၼ်ႁဝ်း ဢၼ်ၸဝ်ႈၼွႆႉၶဝ် ဢၼ်ၸဝ်ႈၾႃႉၸၢႆးလူင်ၶဝ် ၸဝ်ႈၶုၼ်သိုၵ်းၶဝ် ယဝ်ႉၵေႃႈ ၸဝ်ႈၾႃႉမိူင်းပၼ်ႇၶဝ်ၼႆႉ တင်ႈၸႂ်တင်ႈၶေႃး ၸွႆႈထႅမ်မႃး ပူၵ်းပွင် ႁႂ်ႈမၼ်းပေႃးမႃးပဵၼ်ၼုမ်ႇသိုၵ်းႁၢၼ် ဢဝ်ၸိုဝ်ႈတပ်ႉသိုၵ်းၵဵင်းတုင် ၼုမ်ႇသိုၵ်းႁၢၼ်ၼၼ်ႉလႄႈ မႃးၸႂ်ႉတိုဝ်း ဢဝ်ၼၼ်ႉပဵၼ်ပိုၼ်းမႃး တေႃႇဝၼ်းမိူဝ်ႈၼႆႉ။ ၼႂ်းဝၼ်းမိူဝ်ႈၼႆႉ ဢၼ်ၵူၼ်းၼုမ်ႇႁဝ်းၵေႃႈ တေၶဝ်ႈၸႂ်ၵေႃႈတေမီး တေဢမ်ႇၶဝ်ႈၸႂ်ၵေႃႈတေမီး။ ႁဝ်းပေႃးႁႃႁၼ်ၼႂ်းပၼ်ႁႃၼႂ်းၶႄႇၵၢင် ပီယဝ်ႉပီ ပီယဝ်ႉၶိုင်ႈ ၼႂ်းၶၢဝ်းတၢင်း 65 ပီမႃးၼႆႉ ႁဝ်းတေလႆႈႁၼ် လွင်ႈယုပ်ႈယွမ်းၵမ်ႈၼမ် ၼမ်သေဢၼ်လွင်ႈၶိုၼ်ႈယႂ်ႇၵႂႃႇ။ ၸႂ်ႈယူႇ သိုၵ်းႁဝ်းမိူဝ်ႈၼၼ်ႉ 31 ၵေႃႉ မိူဝ်ႈလဵဝ်ပဵၼ်မိုၼ်ႇ ပဵၼ်ႁဵင်ပဵၼ်မိုၼ်ႇ မၼ်းၵေႃႈ လႅပ်ႈ ဢမ်ႇပေႃးမီး ၼမ်ႉၼၵ်းပဵင်းၶဝ်ၸဝ်ႈ 31 ၵေႃႉၼႃႇ။ ၵွပ်ႈပိူဝ်ႈၼၼ် ၶဝ်ၸဝ်ႈ 31 ၵေႃႉၼႆႉ ပဵၼ်တူၼ်ႈၵဝ်ႉ ပဵၼ်ၵဝ်ႉငဝ်ႈၸိူဝ်ႉၽၼ်းၶွင်ၵၢၼ်လုၵ်ႉၽိုၼ်ႉၶွင်ႁဝ်း။ ၸင်ႇဝႃႈ ၼႂ်းတိုဝ်ႉတၢင်းဢၼ်ၼႆႉ ၼႂ်းဝၼ်းထီႉ 21 ဝၼ်းလုၵ်ႉၽိုၼ်ႉ 21 မေႇ ပီၼႆႉ ႁဝ်းၵေႃႈတေလႆႈၸတ်းပၢင် ယွင်ႈမုၼ်ငဝ်းၶွင်ၶဝ်ၸဝ်ႈ 31 ၵေႃႉၼႆႉ ဢၼ်လႆႈဢဝ်လိူတ်ႈၼိူဝ်ႉ ႁူဝ်ၸႂ်လႄႈ သိူဝ်ႇပူပၼ် တႃႇႁဝ်းတေလႆႈၸွမ်းပႆ ၶဝ်ယွမ်း ပိုၼ်ႉပွႆႇ လွင်ႈတၢင်းမူၼ်ႈတၢင်းၵျေႃႇၶဝ်လႄႈ မႃးၶဝ်ႈ တႄႇငဝ်ႈ သၢင်ႈပၼ်ပိုၼ်း သၢင်ႈပဵၼ်ပိုၼ်းမႃး တေႃႇဝၼ်းမိူဝ်ႈၼၼ်ႉ။ ဝၼ်းထီႉ 21 ပီၼႆႉ ႁဝ်းၵေႃႈတေမီးပၢင်ၸတ်း ယွင်ႈယေႃး လႄႈ တင်းၶွပ်ႈၶူပ်ႇ 75 ပီ ပီၵွၼ်းသႅင်ၶွင်ဢႃႇၸၢၼ်ႇၶိုၼ်းသႂ်ႁဝ်း မၼ်းၸဝ်ႈ ၵိူတ်ႇဢွၼ်ၼႃႈ ဝၼ်းလုၵ်ႉၽိုၼ်ႉ ၼႆႉ 10 ပီ။ ဝၼ်းလုၵ်ႉၽိုၼ်ႉ ၽိူဝ်ႇထိုင်ဝႃႈ ဝၼ်းလုၵ်ႉၽိုၼ်ႉၵေႃႈ မၼ်းၸဝ်ႈၵေႃႈလႆႈ ဢႃႇယုမၼ်းၸဝ်ႈၵေႃႈ လႆႈ 10 ပီဢႃႈ။ ၵမ်းၼႆႉ ၼႂ်း 65 ပီၼႆႉ မၼ်းၸဝ်ႈလႆႈၵဵဝ်ႇမႃးၸိူင်ႉႁိုဝ်၊ မၼ်းၸဝ်ႈလႆႈတူင်ႉၼိုင်ႁဵတ်းသၢင်ႈမႃးၸိူင်ႉႁိုဝ်၊ မၼ်းၸဝ်ႈလႆႈယွမ်းပိုၼ်ႉပွႆႇသုၼ်ႇတူဝ်ၸိူင်ႉႁိုဝ်။ ယဝ်ႉၵေႃႈ ၵူႈဝၼ်းၼႆႉ ဢၼ်ပိုတ်ႇလူၵ်ႈႁႂ်ႈႁၼ်တႆးၼႆႉ ပဵၼ်ဢႃႇၸၢၼ်ႇၶိုၼ်းသႂ်၊ ဢၼ်ပိုတ်ႇမၢၵ်ႇတႃလူၵ်ႈႁႂ်ႈႁၼ်တႆး ႁႂ်ႈပိူၼ်ႈမႃးႁၼ်တႆးၼႆႉ ပဵၼ်ဢႃႇၸၢၼ်ႇၶိုၼ်းသႂ်ၼႆႉ။ တၢင်ႇၽလၢင်ႇၶဝ်ဝႃႈ ယၢင်ႇၸိူဝ်းၼႆႉ လၢႆလၢႆမိူင်းၼႆႉ မႃးႁူႉၸၵ်းတႆးၼႃႇ။ ၵမ်းၼႆႉ ဢၼ်ပိုတ်ႇတႃတႆးလႄႈ ႁႂ်ႈႁၼ်လူၵ်ႈၼႆႉၵေႃႈ ပဵၼ်သၢၵ်ႈၶႃႈႁဝ်း မီးသႅင်ၸိုၼ်ႈႁဝ်းၼၼ်ႉၼႃႇ။ ၶႃႈ မၼ်းၵေႃႈ မၼ်းလႆႈသုတ်းသဵင်ႈမုၼ်ၵႂႃႇ မိူဝ်ႈ 2015 ၼေႃႈ ၼႂ်း 11 ပီမႃးၼႆႉ ႁဝ်းၵေႃႈ ဢမ်ႇမီးၽႂ်လိုမ်းမၼ်းလႆႈ။ ယဝ်ႉၵေႃႈ မၼ်းၵေႃႈပဵၼ်ၵူႈၶႃၵၼ်တင်း ဢႃႇၸၢၼ်ႇၶိုၼ်းသႂ်ႁဝ်း တင်ႈတႄႇ ၶုၼ်သႃႇဝၢင်းၶိူင်ႈ 1996 ၼေႃႈ ၶဝ်ၵေႃႈၶိုၼ်းမႃးသိုပ်ႇ ဢဝ်ပၢႆၵမ်တိုၵ်း ယူႇတီႈ မႃးယူႇလႅၼ်လိၼ် မႃးယူႇၵဵင်းမႂ်ႇၼႆႉလႄႈ ဢဝ်ပၢႆၵမ်မႃးသိုပ်ႇတိုၵ်းမႃး တေႃႇထိုင် ပီႈသႅင်ၸိုၼ်ႈ ၸဝ်ႈသႅင်ၸိုၼ်ႈၼႆႉၵေႃႈ မၼ်းၵေႃႈ သဵင်ႈၵမ်သုတ်းမုၼ်။ ၵူၺ်းၵႃႈ ဢႃႇၸၢၼ်ႇၶိုၼ်းသႂ် ယင်းတိုၵ်ႉယူႇ တေႃႇထိုင်ဝၼ်းမိူဝ်ႈၼႆႉ ၶၢဝ်းတၢင်း 65 ပီၼႆႉ ၵၢၼ်လုၵ်ႉၽိုၼ်ႉႁဝ်းပဵၼ်ၸိူင်ႉႁိုဝ် မၼ်းၸဝ်ႈလႆႈၶဝ်ႈမႃးႁၢပ်ႇၵၢၼ် တင်း ယူႇၼႂ်းပၢင်တိုၵ်း ယူႇၼႂ်းပၢင်သိုၵ်း ယဝ်ႉၵေႃႈ ယူႇၼႂ်းပၢင်ဢုပ်ႇဢူဝ်း တၢင်းၼွၵ်ႈမိူင်း ယဝ်ႉၵေႃႈ ယူႇၼႂ်းပၢင်ၶၢဝ်ႇ ယူႇၼႂ်းပၢင်ႁဵတ်းသၢင်ႈတူင်ႉၼိုင် ပၢႆၵမ် ပၢႆလိၼ်သေႃး ပၢႆၵမ်ၸိုမ်းၶဝ်ၼႆႉ ဢၼ်ဢဝ်တိုၵ်းမၢၼ်ႈ တေႃႇထိုင်ဝၼ်းမိူဝ်ႈၼႆႉ ဢၼ်ဢဝ်တိုၵ်းၽူႈၶဵၼ် ဢၼ်ဢဝ်တိုၵ်းႁႂ်ႈလူၵ်ႈ ပေႃးႁၼ်တႆးမႃးဝႃႈ သုၼ်ႇလႆႈၶွင်တႆး မၼ်းမီးသင် မၼ်းႁၢမ်းမီးသင် ၵမ်းၼႆႉ ႁႂ်ႈတႆးႁဝ်းပေႃးလႆႈႁၼ် ႁႂ်ႈမၢၵ်ႇတႃတႆးႁဝ်းပေႃးႁၼ်လူၵ်ႈၼၼ်ႉ ဢၼ်ပိုတ်ႇပၼ်ႁဝ်းၵေႃႈ မိူၼ်ၸိူင်ႉ ၸဝ်ႈသႅင်ၸိုၼ်ႈ ႁဝ်းၸင်ႇႁူႉဝႃႈ ၼွၵ်ႈဝၢၼ်ႈၼွၵ်ႈမိူင်း ပိူၼ်ႈႁဵတ်းသင်ယူႇ ပိူၼ်ႈမီးသင်ယူႇ ၸိူင်ႉၼႆ မၼ်းပဵၼ် တွၼ်ႈတႃႇၵူၼ်းၼုမ်ႇႁဝ်း တေလႆႈႁဵၼ်းၼႄ တင်းၵၢၼ်မိူင်း မိူင်းႁဝ်း မိူင်းထႆး ႁဝ်းပႆႇဝႃႈ ၼႂ်းလူၵ်ႈတင်းမူတ်းလႃႈ ဢၼ်ႁဝ်းဢဝ်ၸမ်ၸမ်ႁဝ်းၵၼ် မိူၼ်ၸိူင်ႉမိူင်းလၢဝ်းႁဝ်း မိူင်းၶႄႇ ဢၼ်ယႂ်ႇယႂ်ႇ ၵၢၼ်မိူင်းဢၼ်ယႂ်ႇယႂ်ႇ မိူၼ်ၸိူင်ႉမိူင်းၶႄႇၼႆႉၵေႃႈ ပိူၼ်ႈဢိုၼ်ႁဝ်းၵူႈဝၼ်းၼၼ်ႉၵေႃႈ ဢိုၼ်တီႈလိၼ် ဢိုၼ်ၽႃႇသႃႇ ဢိုၼ်ၵႂၢမ်းလၢတ်ႈ ဢိုၼ်တူဝ်ငိုၼ်း ၵေႃႈလႆႈ မိူၼ်ၸိူင်ႉမိူင်းမၢၼ်ႈၵေႃႈ ဢိုၼ်ႁဝ်းၼႆႉ တင်းၵႂၢမ်းလၢတ်ႈ ၵႂၢမ်းႁဝ်းၵေႃႈ ပေႃးၶႂ်ႈပဵၼ်ၵႂၢမ်းမၢၼ်ႈ တင်းမူတ်းဢႃႈ။ ယၢမ်ႈၵႂႃႇသွၼ်ပၼ် ပၢင်သွၼ်တီႈ တွင်ႇငူႇၼႆႉ ပီႈၼွင်ႉတႆးႁဝ်း တၢင်းပွတ်းပုၼ်ႉၼၼ်ႉ တၢင်းမဵဝ်းတိတ်းမိူင်းမႂ်ႇပုၼ်ႉၼႆႉ ၵႂၢမ်းတႆးၼႆႉ ပိၼ်ႇမၼ်းၼႆႉ ၶႅတ်းၶႄ ပျေႃႇယၢပ်ႇၸႃႉပႃႇလႃႇၼႆဝႃႇ။ ၸိူင်ႉၼႆ မၼ်းပဵၼ်တႆးယူႇ ၵမ်ႈၼမ်ၼမ်ၼႆႉ ႁဝ်းၼႆႉ ပိူၼ်ႈဢိုၼ်ၵႂႃႇ ပိူၼ်ႈဢိုၼ်ၵႂႃႇၼႃႇ။ ၶူဝ်းၼုင်ႈတၢင်းဝႆႁဝ်း ၾိင်ႈငႄႈႁိတ်းႁွႆးႁဝ်း ၽႃႇသႃႇၵႂၢမ်းလၢတ်ႈႁဝ်း လိၵ်ႈ ၸိူင်ႉၼႆ မိူင်းႁဝ်း ဢမ်ႇလူဝ်ႇလၢတ်ႈၼႆႉ မၼ်းႁၢႆၵႂႃႇ ပိူၼ်ႈဢိုၼ်ၵႂႃႇ ပေႃးတင်းမူတ်းၼႃႇ ႁဝ်းဢမ်ႇလႆႈပဵၼ်ၶုၼ် ၵိုတ်းၽႃႇသႃႇၵႂၢမ်းလၢတ်ႈႁဝ်းလႄႈ ၸိူင်ႉၼႆ ပေႃးႁၢႆထႅင်ႈၵေႃႈ ဢမ်ႇလိူဝ်သင်။ ၶႃႈ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းယႂ်ႇၼမ်ထိုင် ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႆႇႁဝ်းၶႃႈၼႆႉၶႃႈၼေႃႈ တီႈမႃးပၢႆးၼႄႁဝ်းၶႃႈ မိူဝ်ႈၼႆႉၵေႃႈ လၢႆလၢႆလွင်ႈၶႃႈၼေႃႈ မႃးတီႈပဵၼ်လွင်ႈၵၢၼ်မိူင်းမိူင်းထႆး ယဝ်ႉၵေႃႈ ဝၼ်းလုၵ်ႉၽိုၼ်ႉၵေႃႈ ၸမ်ထိုင်မႃးၼႆယဝ်ႉၼႆၶႃႈၼႃႇ။ ယိၼ်းၸူမ်းၼမ်ၼမ်ၶႃႈ ပေႃးဝူင်ႈၼႃႈမႃးၵေႃႈ ယုမ်ႇယမ်ဝႃႈတေမီး ၶေႃႈမုၼ်းဢၼ်လီသူၼ်ၸႂ် တၢင်းႁူႉတၢင်းႁၼ်ထႅင်ႈ တင်းၼမ်တင်းလၢႆၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ မိူဝ်ႈၼႆႉၵေႃႈ ယိၼ်းလီယိၼ်းၸူမ်းပီႈၼွင်ႉၶႃႈ တီႈဢၼ်ႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ မိူဝ်ႈလဵဝ် မိူဝ်ႈၼႆႉၵေႃႈ လႆႈႁၼ်ပီႈၼွင်ႉၶႃႈ တၢင်းယူႇထုပ်ႉထွမ်ႇႁဝ်းၶႃႈ ၼမ်တႄႉၼႆၶႃႈၼေႃႈ။ ၵေႃႈယိၼ်းလီယိၼ်းၸူမ်းလႆႈတႄႉၼႆၶႃႈ။ ပေႃးယဝ်ႉၵေႃႈ တွင်ႈတၵ်ႉမႃး မႂ်ႇသုင်ၶႃႈ ယိၼ်းလီႁပ်ႉထွမ်ႇယူႇၵူႈဝၼ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ မိူဝ်ႈလဵဝ် ၶၢဝ်းယၢမ်းႁဝ်းၶႃႈၼႆႉၵေႃႈ တေလႆႈဝႃႈ 11 မူင်းပၢႆ 7 မိၼိတ်ႉယဝ်ႉၼႆၶႃႈၼေႃႈ။ ၵေႃႈတေယွၼ်းၵိုတ်းလၢႆးၵၢၼ်ဝႆႉတီႈၼႆႈၵွၼ်ႇယဝ်ႉၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ထူပ်းၵၼ်မႂ်ႇၶႃႈ။ ဢေႃႈ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇထႃႈမိူဝ်ႈဝၼ်း ဢမ်ႇၸၼ်ပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႇ ၶိတ်းၵူၼ်းၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွပ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။